ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢငိူဝ်ႈ ဢတ်ႉတပဵၼ်ၵဝ် ႁေႃးဝႆႉမိူဝ်ႈဝၼ်းထီႉ 15 လိူၼ် 4 2019 ပၢင်ၵျၢင်ႉၵမ်ႇမထၢၼ်း ဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶဝ်ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ပုတ်ႉထင်ႇ ၵႃႈတီႈ ၵႃႈတီႈ ၶၼ်ႇထႃႇ ၶၼ်ႇထႃႇ ႁႃႈပိူင် ႁႃႈပိူင် ဝိၺၢပ်ႈၼႆႉ ဝိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ထမ်ႇမင်ႇ ၵႃႈတီႈ ၵႃႈတီႈ ၶၼ်ႇထႃႇ ၶၼ်ႇထႃႇ ႁႃႈပိူင် ႁႃႈပိူင် ဝိၺၢပ်ႈၼႆႉ ဝိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ သင်ႇၶင်ႇ ၵႃႈတီႈ ၵႃႈတီႈ ၶၼ်ႇထႃႇ ၶၼ်ႇထႃႇ ႁႃႈပိူင် ႁႃႈပိူင် ဝိၺၢပ်ႈၼႆႉ ဝိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈလႂ်ၵေႃႈလီ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ ဢၼ်ၶႃႈဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ၶႅၼ်းတေႃႈ ပူတ်းပွႆႇဝၢင်း ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်တရၢႆးလူင် ဢၼ်ႁႄႉတၢပ်ႈ ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတၼႆႉ ၼႂ်းဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆ မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်သိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ထွမ်ႇႁႂ်ႈၶဝ်ႈၸႂ်လီလီ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼႆႉ ဢၼ်လႂ်သဵၼ်ႈဢၼ်ၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းလႆႈ ထွမ်ႇလီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ တေလႆႈၸႂ်ႉမၢၵ်ႇတႃသမ်ႇမႃႇတိတ်ႉထိ မၢၵ်ႇတႃသမ်ႇမႃႇသင်ႇၵပ်ႉပ ဢၼ်ႁွင်ႉဝႃႈ မၢၵ်ႇတႃဝိၸ်ႉၸႃႇ မၢၵ်ႇတႃဝိၸ်ႉၸႃႇ။ တီႈဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉၼႆႉ မၼ်းပဵၼ်မၢၵ်ႇတႃဝိၸ်ႉၸႃႇ မၢၵ်ႇတႃဢၼ်ႁၼ်ႁူႉ။ ၵွပ်ႈပိူဝ်ႈသင်ၼႆ တီႈဢၼ်ႁဝ်းပၼ်ႇၶိုၼ်ႈပၼ်ႇလူင်း ၶိုၼ်ႈၶိုၼ်ႈလူင်းလူင်း ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈဢေႇပွၵ်ႈၼႆႉ တွၼ်ႈၼင်ႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈၺၢၼ်ႇသပ်ႉပတုတၺၢၼ်ႇယဝ်ႉၼႆႉ မၼ်းၸဝ်ႈဝႃႈ ဢွၵ်ႇသူပ်းဝႃႈ ဢၼိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ၼႂ်းပႃႇလိ။ ဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ ႁဵတ်းႁႂ်ႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈဢေႇပွၵ်ႈ တၢင်းလင်ပူၼ်ႉမႃး ဢမ်ႇႁူႉၵႃႈႁိုဝ် ဢၼ်ဢမ်ႇၼပ်ႉၶပ်ႉမၼ်းလႆႈ။ ယဝ်ႉၵေႃႈ တၢင်းၼႃႈၼၼ်ႉၼႆ သမ်ႉတေတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ဢမ်ႇႁူႉဝႃႈတေၵႂႃႇသုတ်းတီႈလႂ်လႆႈ။ မိူၼ်ၼင်ႇတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ဢၵျွင်းဝၼ်းလင်ႁဝ်းၼႆႉ ႁဝ်းဢမ်ႇလူဝ်ႇၼႄးယဝ်ႉ။ ႁဝ်းၵိူတ်ႇမႃး ဢမ်ႇပေႃးႁၢင်ႈလီဝႃႈ ႁၢင်ႈၸႃႉဝႃႈ လမ်ဝႃႈ ၶၢဝ်ဝႃႈ ဢႅၵ်ႉဝႃႈ ပွၵ်ႉဝႃႈ ပဵၼ်တႆးဝႃႈ မီးဝၢၼ်ႈမီးမိူင်းဝႃႈ ၼႆႉ ႁဝ်းယႃႇပေၵႂႃႇၼႄးယဝ်ႉ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ဢဝိၸ်ႉၸႃႇ ႁၼ်ၽိတ်း ၸင်ႇလီလႆႈမႃး သင်ႇၶႃႇရ ၶွၵ်ႈတၢႆၶွၵ်ႈၵိူတ်ႇ။ ဢၼ်ၼၼ်ႉ မၼ်းပဵၼ်ဢၵျွင်းဝၼ်းလင်ႁဝ်း။ ပေႃးႁၼ်မၢၼ်ႇမႅၼ်ႈယဝ်ႉၼႆၵေႃႈ ႁဝ်းၵႂႃႇၸွမ်းၽြႃးပဵၼ်ၸဝ်ႈသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈဝႃႈ ႁဝ်းႁၼ်ၽိတ်းမႃးၵူႈၵေႃႉၼၼ်ႉၼႃႇ ႁဝ်းၸင်ႇလီလႆႈမႃးႁဵတ်းၵၢၼ်မၼ်းယူႇတိၵ်းတိၵ်းဢႃႈ။ ၸင်ႇလီဝႃႈ ၵၢၼ်တီႈႁဝ်းႁဵတ်းယူႇၽွင်းယၢမ်းလဵဝ်ၼၼ်ႉၼႆႉ မၼ်းပဵၼ်ၵၢၼ်ၵုသူဝ်ႇမႂ်ႇ။ တိၼ်ႁဝ်းလႆႈမႃး လၵ်ႉၶၼႃႇ 32 တဵမ်ထူၼ်ႈ လီငၢမ်းယဝ်ႉၼႆ မီးႁူၵေႃႈႁူလီ မီးတႃၵေႃႈတႃလီ မီးတူဝ်ၵေႃႈတူဝ်လီ လၵ်ႉၶၼႃႇတဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈ။ ဢၼ်ၼႆႉ ပွင်ႇဝႃႈ ႁဝ်းၵုသူဝ်ႇလီ။ ပေႃးတေဢဝ်ၼႂ်းထမ်ႇမတြႃးဝႃႈတႄႉၼႆၵေႃႈ ၵုသူဝ်ႇႁၢႆႉ ၵွပ်ႈပိူဝ်ႈႁဝ်းႁၼ်ၽိတ်းလႄႈ ၸင်ႇလီလႆႈၶွင်ၽိတ်း။ ပေႃးတေမႃးဢဝ်ၽွင်းယၢမ်းလဵဝ်ၼႆႉၼႆ ဢၼ်ဝႃႈဢၼ်လႆႈယၢပ်ႇၼႃႇၼႃႇၼၼ်ႉ မၼ်းမီးယူႇႁႃႈပိူင်ၼၼ်ႉ။ ပေႃးပုတ်ႉထၵမ်ႇၽႃႇပဵၼ်ၸဝ်ႈဝႃႈတႄႉၵေႃႈ ၼိုင်ႈ တႃႇတေၵိူတ်ႇပဵၼ်ၵူၼ်းၼၼ်ႉ ယၢပ်ႇၼႃႇ။ ပဵၼ်ၵူၼ်းယဝ်ႉ တႃႇတေလႆႈမႃးပဵၼ်ပုတ်ႉထၼၼ်ႉၵေႃႈ ယၢပ်ႇၼႃႇ။ ပဵၼ်ပုတ်ႉထယဝ်ႉ တႃႇတေလႆႈမႃးထွမ်ႇၺႃးတြႃးသဵတ်ႈၸႃႇၼၼ်ႉၵေႃႈ ယၢပ်ႇၼႃႇ။ ထွမ်ႇၺႃးတြႃးသဵတ်ႈၸႃႇယဝ်ႉၼႆ သမ်ႉတေမီးသတ်ႉထႃႇယုမ်ႇယမ်ၼၼ်ႉၵေႃႈ ယၢပ်ႇၼႃႇ။ မီးသတ်ႉထႃႇယုမ်ႇယမ်ယဝ်ႉၼႆ သမ်ႉတေလႆႈၵျၢင်ႉတိုဝ်းၵမ်ၼၼ်ႉၵေႃႈ ယၢပ်ႇၼႃႇ။ ၼႆႉယၢပ်ႇႁႃႈပိူင်။ ပေႃးဢဝ်ဢၼ်ဢတ်ႉထၵထႃႇဝႃႈတႄႉၼႆၵေႃႈ တႃႇတေမႃးၵိူတ်ႇပဵၼ်ၽြႃးၼႆႉ ဢမ်ႇငၢႆႈငၢႆႈၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ပေႃးဢမ်ႇပဵၼ်ၵူၼ်းၵေႃႈ ဢမ်ႇပဵၼ်ၽြႃးလႆႈလူး ၼႆၼၼ်ႉၵေႃႈၸႂ်ႈယူႇ။ ဢၼ်လႂ်ၵေႃႈ မၢၼ်ႇမႅၼ်ႈယူႇ။ ပေႃးဢဝ်ဢတ်ႉထၵထႃႇဝႃႈ မႁႃႇသႃႇဝၵ ၶရသႃႇဝၵ တီႈၶဝ် သင်ႇၶယၼႃႇၼၼ်ႉၼႆၵေႃႈ ဢဝ်ၽြႃးပဵၼ်ၸဝ်ႈပဵၼ်ငဝ်ႈ ဢၼ်လႂ်ယၢပ်ႇၼႃႇၼၼ်ႉ တႃႇတေမႃးပဵၼ်ၽြႃးၸဝ်ႈၼိုင်ႈသူႇၼိုင်ႈသူႇၼႆႉ ဢမ်ႇငၢႆႈငၢႆႈ။ သၢင်ႈပႃႇရမီႇ ၸုၼ်ႉလုၵ်ႈၸုၼ်ႉမေး ၸုၼ်ႉဝၢၼ်ႈၸုၼ်ႉမိူင်း ၸုၼ်ႉတင်းသဵင်ႈ တေႃႇထိုင်ပေႃးၸုၼ်ႉတူဝ်ၸဝ်ႈၵဝ်ႇ။ ဢၼ်ၼႆႉႁွင်ႉဝႃႈပဵၼ်ၸဝ်ႈပႃႇရမီႇ။ ၸဝ်ႈပႃႇရမီႇၼႆႉၼႆႉ တေလႆႈဢိတ်းၼူၼိူဝ်သတ်ႉတဝႃႇတင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်ႇမူင်ႈမႅင်း တီႈဢၼ်တူဝ်မီးၸႂ်ၶဝ်ႈဢွၵ်ႇ လူမ်းၶဝ်ႈဢွၵ်ႇၼၼ်ႉ ႁၼ်ထိုင်ၵေႃႈ ၶဝ်တင်းမူတ်းတင်းသဵင်ႈ ၼင်ႇႁိုဝ်လႄႈ ၶဝ်တေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ဢၼ်ၼႆႉ ၼမ်ႇပၢတ်ႈၼိုင်ႈၼႆႉ ဢိတ်းၼူၼိူဝ်သတ်ႉတဝႃႇတင်းမူတ်းတင်းသဵင်ႈ ဢဵၼ်းဢၢၼ်းထိုင်သတ်ႉတဝႃႇတင်းမူတ်းတင်းသဵင်ႈ ဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း။ သွင်မႃးၼႆႉ ၸင်ႇတေဢဝ်ၸိူဝ်ႉၶိူဝ်းပီႈၼွင်ႉပူၼ်ႉ။ သၢမ်မႃးၼႆႉ တူဝ်ၸဝ်ႈၵဝ်ႇၼႆႉ ၵွႆးဢဝ်တၢင်းလင်။ ဢၼ်ၼႆႉ ၽြႃးပဵၼ်ၸဝ်ႈၵူႈသူႇသူႇၼႆႉ တေလႆႈမိူၼ်ၵၼ်သဵင်ႈသဵင်ႈ။ ပုၼ်ႈတႃႇသႃႇဝၵတႄႉၵေႃႈၼႆ တေလႆႈဢဝ်တူဝ်ၸႂ်ၸဝ်ႈၵဝ်ႇ ပူၼ်ႉဢွၼ်တၢင်းၵွၼ်ႇ။ ပေႃးတူဝ်ၸႂ်ၸဝ်ႈၵဝ်ႇ ပူၼ်ႉဢွၼ်တၢင်းယဝ်ႉၼႆ ၼင်ႇႁိုဝ်လႄႈ ၸိူဝ်ႉၶိူဝ်းပီႈၼွင်ႉႁဝ်း တေလႆႈပူၼ်ႉၸွမ်း။ သၢမ်မႃးၼႆ ပေႃးၸိူဝ်ႉၶိူဝ်းပီႈၼွင်ႉ ပူၼ်ႉယဝ်ႉၼႆ ၼင်ႇႁိုဝ်လႄႈ ၵူၼ်းပုတ်ႉထသႃႇသၼႃႇၼၼ်ႉ တေလႆႈပူၼ်ႉၸွမ်းၼႆ။ ဢၼ်ၼႆႉပဵၼ် မႁႃႇသႃႇဝၵ ၶရသႃႇဝၵ ပၵတိသႃႇဝၵ ၵူႈၵေႃႉ တေလႆႈမိူၼ်ၵၼ်မူတ်း။ ၸင်ႇလႆႈဝႃႈ ပေႃးႁဝ်းႁႃႁၼ်လႆႈပဵၼ်ယဝ်ႉၼႆ ဢၼ်တီႈႁဝ်းႁႃ ဢၼ်တီႈႁဝ်းႁၼ် တီႈဢၼ်ႁဝ်းလႆႈ တီႈဢၼ်ႁဝ်းပဵၼ်ယူႇၼၼ်ႉ မိူၼ်ၼင်ႇၽြႃးပဵၼ်ၸဝ်ႈႁေႃးဝႆႉ မိူဝ်ႈဢၼ်ရႁၢၼ်းတႃႇမီးယူႇ 1000 ပၢႆ ပဵၼ်ဢေႇႁိၽိၵ်ႉၶု။ ဢေႇႁိၽိၵ်ႉၶုၼႆႉ လႆႈပူတ်ႇတီႈၽြႃးပဵၼ်ၸဝ်ႈသဵင်ႈသဵင်ႈ ဝၢႆးဢွၵ်ႇဝႃႈ လၢႆလိူၼ်ယဝ်ႉၼႆၵေႃႈ ပိူၼ်ႈတေမႃးၸူႉတုမ်ၵၼ်ၼၼ်ႉ သမ်ႉပဵၼ်မိူဝ်ႈလိူၼ်မူၼ်း ပဵၼ်မိူဝ်ႈလိူၼ်သၢမ်မူၼ်း မႃးၸူႉတုမ်ၵၼ် ဢမ်ႇလႆႈမွၵ်ႇၵၼ် မႃးၸူႉၵၼ်ၼႃႇ။ ရႁၢၼ်းတႃႇ 1000 ပၢႆ ပဵၼ်ဢေႇႁိၽိၵ်ႉၶု ၽြႃးပဵၼ်ၸဝ်ႈဝူတ်ႇပၼ်သဵင်ႈသဵင်ႈ။ ဢေႇႁိၽိၵ်ႉၶု ဢၼ်ဝႃႈၼၼ်ႉ ပေႃးလႆႈထွမ်ႇတြႃးၽြႃးပဵၼ်ၸဝ်ႈၼႆႉ ၵေႃႈၶိုၼ်ႈပဵၼ်ရႁၢၼ်းတႃႇၼႆႉ ၶိုၼ်ႈ ၼိုင်ႈ သွင် သၢမ် သီႇ လူတ်ႈလဵဝ်ၵမ်းလဵဝ် ၼႆႉႁွင်ႉ ဢေႇႁိၽိၵ်ႉၶု။ ပေႃးဢေႇႁိၽိၵ်ႉၶုယဝ်ႉၼႆ ၽႃႈၼႆႉ မၼ်းတေမႃးႁင်းၵူၺ်းၵမ်းလဵဝ်။ ပေႃးႁဝ်းလႆႈလူႇသင်ႇၵၢၼ်းဝႆႉၼႆၵေႃႈ ၼူတ်ႇတႄႉမၼ်းယၢဝ်းဝႆႉၵေႃႈ မၼ်းၵေႃႈ ပွတ်းၵႂႃႇႁင်းၵူၺ်းၵမ်းလဵဝ်။ ႁူဝ်တီႈမၼ်းယၢဝ်းဝႆႉၼၼ်ႉၵေႃႈ တတ်းၵႂႃႇႁင်းၵူၺ်း။ သိူဝ်ႈၽႃႈၶူဝ်းၼုင်ႈၼၼ်ႉၵေႃႈ ယဵၼ်းပဵၼ်ၽႃႈၵႂႃႇၵမ်းလဵဝ်။ ဢၼ်ၼႆႉႁွင်ႉ ဢေႇႁိပီႇၶု။ ၵႅၼ်ႇၸဝ်ႈၸင်ႇတေဝႃႈ ထမ်းတီႈဢၼ်ႁဝ်းႁႃႁၼ်လႆႈပဵၼ်ယဝ်ႉၼၼ်ႉ ဢၼ်တီႈသူႁူႉ ဢၼ်တီႈသူႁႃ သူႁၼ် သူလႆႈ သူပဵၼ်ယဝ်ႉၼၼ်ႉ ၼင်ႇႁိုဝ်လႄႈ တၵႃႇသွမ်းၶဝ် ဢၼ်တီႈၶဝ်လႆႈလူႇသွမ်းႁဝ်း ဢၼ်ၶဝ်လႆႈႁဵတ်းဝေႇယႃႇဝၸ်ႉၸႁဝ်း ၼင်ႇႁိုဝ်လႄႈ ၶဝ်တေဢမ်ႇသုမ်းၶဝ်ႈလၢႆၽၵ်းလၢႆၼၼ်ႉ ထမ်ႇမတြႃးတီႈသူဢၼ်ႁႃႁၼ်လႆႈပဵၼ်ယဝ်ႉၼၼ်ႉၼႆႉ ၼင်ႇႁိုဝ်လႄႈ ၶဝ်သမ်ႉတေလႆႈႁူႉၸွမ်းဢၼ်ထမ်ႇမတြႃး တီႈဢၼ်သူလႆႈယဝ်ႉၼၼ်ႉ ၵႂႃႇၶျွတ်ႈပၼ်ၶဝ်ၼႆႉ။ ပေႃးၵႂႃႇ ယႃႇပေၵႂႃႇၸွမ်းၵၼ်သွင်ၵေႃႉ ၵႂႃႇၵေႃႉၵေႃႉ ၵႂႃႇၵေႃႉတီႈၵေႃႉတၢင်း ယႃႇပေၵႂႃႇၸွမ်းၵၼ်သွင်သၢမ်ၵေႃႉ။ ဢၼ်ၼႆႉပဵၼ်ဝႃႇတ ၼႂ်းမိူင်းထႆးၼႆႉၶဝ်ႁွင်ႉဝႃႈ ပထမဝႃႇတ ပထမဢေႃးဝႃႇတ ဢၼ်တီႈၵႅၼ်ႇၸဝ်ႈလၢတ်ႈၼႆႉ မိူဝ်ႈၼၼ်ႉၼႆႉ မၼ်းပဵၼ်ရႁၢၼ်းတႃႇမူတ်းမူတ်းလူး။ ၵူၺ်းၵႃႈ ၵႃႈပၢၼ်ၽွင်းယၢမ်းလဵဝ်ၼၼ်ႉၼႆႉ သင်ဝႃႈမၼ်းယင်းမီးပုထုဇၼႃႇယူႇၼႆႉ ၽြႃးပဵၼ်ၸဝ်ႈတေဝႃႈႁိုဝ်လႃႇ။ ထမ်ႇမတြႃး ဢၼ်ႁွင်ႉဝႃႈ သဵတ်ႈၸႃႇသီႇပႃးၼၼ်ႉ ဢၼ်သူပႆႇႁႃ ပႆႇႁၼ် ပႆႇလႆႈ ပႆႇပဵၼ်ၼၼ်ႉ ၼင်ႇႁိုဝ် ပေႃးတေလႆႈတေပဵၼ်ၼၼ်ႉ ၶတ်းၸႂ်ၸူၼ်းၵၼ်ႁႃႁၼ်လႄႈ ၼင်ႇႁိုဝ်လႄႈ တေလႆႈပဵၼ်ၼၼ်ႉၼႆႉ ၽြႃးပဵၼ်ၸဝ်ႈတေဝႃႈၸိူင်ႉၼၼ်ၼၼ်ႉၵေႃႈ ၵူၺ်းၵႃႈ မိူဝ်ႈၵႃႈပၢၼ်ၽွင်းယၢမ်းၼၼ်ႉလႄႈ မၼ်းပဵၼ်ရႁၢၼ်းတႃႇသဵင်ႈသဵင်ႈ ၵၢၼ်မၼ်းယဝ်ႉ ၵိတ်ႉၸႃႉမၼ်းသဵင်ႈယဝ်ႉ ၵၢၼ်တႃႇတေႁဵတ်းထႅင်ႈမီးယဝ်ႉ။ ဢၼ်ၼႆႉပဵၼ်တီႈၽြႃးပဵၼ်ၸဝ်ႈဝႃႈ ပထမဢေႃးဝႃႇတၼႆႉ တိုၼ်းလူၵ်ႈၵမ်ႇၽႃႇပိူၼ်ႈဝႃႈ ပဵၼ်ပထမဢေႃးဝႃႇတ။ ၵေႃႈၼႆ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်း မိူၼ်ၼင်ႇတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼႆႉ။ တူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼၼ်ႉ ပဵၼ်ႁိုဝ်လႃႇၼႆႉ ပတိၸ်ႉၸသမုပ်ႉပၢတ်ႈဝႃႈ ၸၢၵ်ႈယုမ်းၵူင်လႃႈႁၢတ်ႈၼႆႉ ၼပ်ႉဢၢၼ်ႇလၢတ်ႈမီးၼႆ ၸဵမ်ၵမ်းယႂ်ႇၶိုၼ်ႈလွင်ႈ ႁူဝ်ပဝ်ႈဢဝိၸ်ႉၸႃႇ သင်ႇၶႃႇရပဵၼ်မႃး ႁူမ်ႈႁွမ်းပႃးဝိၺ်ႇၺၢၼ်ႇ ရုပ်ႈတင်းၼၢမ်ႇတၢမ်းၵၼ် ဢႃႇယတၼႁဵတ်းပၼ် ၽတ်ႉသတိူဝ်ႉၺႃးၵၼ် ၵိူတ်ႇပၼ်ဝေႇတၼႃႇ တၼ်ႁႃဝၵ်ႉတဝ်းႁႃ ဢုပႃႇတၢၼ်ႇႁွမ်းၽႃႈ မိူၼ်မႃဢမ်ႇၽႃႈလုၵ်ႈ သူင်ႇပၼ်ၵၢမ်ႇၽဝ ၸႃႇတိၸႃႉၵိူတ်ႇႁွမ်း ထဝ်ႈလင်ၵွမ်းၸရႃႇ ပျႃႇထိသမ်ႉတဵၵ်းတဵင် ဢမ်ႇတၵ်းသဵင်တူင်ႉလႆႈ လူမ်းထူၺ်ႈသဵင်ဢွၵ်ႇၵႂႃႇ ၽႃႈဝၢင်းပဵၼ် ၽင်ႇၵႃႉလူႉ ၸုတိႁွတ်ႈထိုင်မႃးၼႆႉ။ ဢၼ်ၼႆႉ ပေႃးဝႃႈပဵၼ်ၵႂၢမ်းဝၵ်ႉတီႈပေႃႈဝုၼ်ႁဝ်း လႆႈၶဵၼ်ဝႆႉၼႂ်းတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈ ဢၼ်တီႈထၢမ်မႃးမိူဝ်ႈၸဝ်ႉၼၼ်ႉ ပၼ်ၶိုၼ်းၺႃးၽဝင်ႇ တၢႆယဝ်ႉသမ်ႉၶိုၼ်းတႄႇ လႄႇယူႇတီႈၵိူတ်ႇထဝ်ႈၸဵပ်းတၢႆ ဢမ်ႇမီးႁၢႆလွတ်ႈလႆႈ 12 ၸၢၵ်ႈယုမ်းပၼ်ႇ ပဵၼ်ဢၼ်ၼႆႉယဝ်ႉ တၵႃႇၶဝ်ၼေႃႈ ၼႆႉ။ ဢၼ်ၼႆႉ ၼႂ်းတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼၼ်ႉၼႆႉ ဢၼ်ၼႆႉ မိူၼ်ၼင်ႇတီႈႁဝ်းမႃးၼင်ႈလပ်းတႃႁႃယူႇၼၼ်ႉ ၼင်ႇႁိုဝ်လႄႈ ႁဝ်းတေႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တီႈဢၼ်ႁဵတ်းယူႇၼႆႉ ၸႂ်ႈယူႇႁႃႉ၊ ၵပ်းၵၢႆႇလူၺ်ႈ ပတိၸ်ႉၸသမုပ်ႉပၢတ်ႈယူႇႁႃႉၼႆ။ ဢၼ်ၼႆႉၵေႃႈ တေဝႃႈၵႂႃႇၵေႃႈ ထွမ်ႇၵႂႃႇ ၶဝ်ႈၸႂ်လီလီ ယဝ်ႉၵေႃႈ ႁဵတ်းၸၢင်ႈတိုဝ်းၵမ်ၵႂႃႇ။ ထိုင်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ဢၼ်ၼႆႉ ယၢပ်ႇႁႃႈယၢပ်ႇၼၼ်ႉၼႆႉ ႁဝ်းလႆႈမႃးမူတ်းယဝ်ႉလူး။ ၼိုင်ႈ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႃႇ လၵ်ႉၶၼႃႇ 32 တဵမ်ထူၼ်ႈယဝ်ႉဝႃႈ ဢၼ်မီး ဢၼ်ၽၢၼ် ဢၼ်လမ် ဢၼ်ပွၵ်ႉ ဢၼ်ဢႅၵ်ႇတႄႉၵေႃႈ ပေႃးထဝ်ႈပေႃးၵႄႇမႃးၵေႃႈ မၼ်းၵေႃႈတၢႆမိူၼ်ၵၼ်ၼင်ႇၵဝ်ႇ မီးၶီႈမိူၼ်ၵၼ်ၼင်ႇၵဝ်ႇ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈဝႃႈမီးၶီႈ ဢမ်ႇလူဝ်ႇၶွႆဢႃႈ။ ဢၼ်တီႈႁဝ်းလီႁူမ်ၸူမ်းၼႃႇၼၼ်ႉၼႆႉ ႁဝ်းလႆႈမႃးလၵ်ႉၶၼႃႇ 32 တဵမ်ထူၼ်ႈ။ ဢၼ်ၽၢၼ်ဢၼ်မီးတႄႉ ႁဝ်းတေလႆႈမႃးႁဵတ်းႁႃႁင်းၵူၺ်း။ ဢၼ်တီႈႁဝ်းလူဝ်ႇတၢင်ႇၵုမ်ႇၵျေးၸူးတႄႉတႄႉၼႆႉ ပဵၼ်ပေႃႈပဵၼ်မႄႈႁဝ်း။ ၵိူတ်ႇပၼ်ႁဝ်းမႃးယဝ်ႉၵေႃႈ ပေႃးလီယဝ်ႉဢႃႈ။ ဢၼ်ၽၢၼ်ဢၼ်မီးတႄႉၵေႃႈ ႁဝ်းဢမ်ႇလူဝ်ႇၼႄးဢႃႈ။ ဢၼ်ၼႆႉ ႁဝ်းမႃးလႆႈတဵမ်ထူၼ်ႈယဝ်ႉ။ ၼိုင်ႈ တႃႇတီႈႁဝ်းၵိူတ်ႇမႃးပဵၼ်ၵူၼ်းၼႆႉၵေႃႈ တဵမ်ထူၼ်ႈ၊ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉ။ သွင်မႃးၼႆႉ သမ်ႉမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ။ သႃႇသၼႃႇပဵၼ်သင်လႃႇ၊ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတ ၼႆႉပဵၼ်သႃႇသၼႃႇ၊ ၼႆႉပဵၼ်တူဝ်ပုတ်ႉထ၊ ဢၼတ်ႉတၼႆႉပဵၼ်တူဝ်ပုတ်ႉထ။ ဢၼ်ၼႆႉ ႁဝ်းထူပ်းၺႃးယဝ်ႉ။ သၢမ်မႃးၼႆႉ ႁဝ်းသမ်ႉလႆႈမႃးထွမ်ႇၺႃး သဵတ်ႈၸႃႇ၊ သဵတ်ႈၸႃႇ ဢၼ်တီႈမၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ တီႈၵိူတ်ႇၶိုၼ်ႈၼႂ်းတူဝ်ႁဝ်းၼႆႉ ၼႆႉႁွင်ႉဝႃႈ သဵတ်ႈၸႃႇ၊ တုၵ်ႉၶသဵတ်ႈၸႃႇ။ တုၵ်ႉၶ တီႈဢၼ်မၼ်းၸႅတ်ႈတႄႉ မီးတႄႉ ဢၼ်ၼႆႉ ႁဝ်းၵေႃႈလႆႈမႃးထွမ်ႇမႃးယိၼ်း။ သီႇမႃးၼႆႉ ႁဝ်းၵေႃႈမီးၸႂ်ယုမ်ႇယမ်သတ်ႉထႃႇယူႇ၊ ဢမ်ႇၵႄႇၵေႃႈၼမ် ဢမ်ႇၼမ်ၵေႃႈၵႄႇ။ ပေႃးဝႃႈမၼ်းဢမ်ႇမီးတႄႉၵေႃႈ မၼ်းဢမ်ႇမႃးႁွတ်ႈၼင်ႇၵဝ်ႇ။ ဢၼ်ၼမ်ဢၼ်ၵႄႇတႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ပေႃးႁဝ်းမီးသတ်ႉထႃႇႁဝ်းၼႆၵေႃႈ ႁဝ်းမႃးႁွတ်ႈၼႆၵေႃႈ ပွင်ႇဝႃႈႁဝ်းမီးသတ်ႉထႃႇၼၼ်ႉၼႃႇ။ ၶိင်ႇၶၢဝ်းယၢမ်းပိူၼ်ႈလႄႇပိူၼ်ႈဢႅဝ်ႇ ႁဝ်းၵေႃႈယင်းၽႃႈဝၢင်းလႆႈၼႆၵေႃႈ ႁဝ်းယင်းမႃးႁွတ်ႈတီႈၼႆႈ။ ၶိင်ႇၶၢဝ်းယၢမ်းပီမႂ်ႇ ဢၼ်ပိူၼ်ႈမႃး လုၵ်ႈလၢၼ်ဢၼ်ပိူၼ်ႈမႃးလူႇမႃးတၢၼ်းႁဝ်းၼႆၵေႃႈ ႁဝ်းၵေႃႈယင်းဢမ်ႇၶွင်ႈၶမ်။ ဢၼ်ၼႆႉပွင်ႇဝႃႈ ပေႃးႁဝ်းဢမ်ႇမီးသတ်ႉထႃႇတႄႉၼႆၵေႃႈ ႁဝ်းဢမ်ႇႁွတ်ႈၼင်ႇၵဝ်ႇ။ ၵမ်းၼႆႉ ႁႃႈမႃးၼႆႉ ႁဝ်းသမ်ႉ လႆႈၵျၢင်ႉတိုဝ်းၵမ်ၼႆႉ ဢၼ်ၼႆႉ ႁဝ်းလႆႈမႃးၼင်ႈဢဝ်ၼႃႇၼႆႉ လႆႈမႃးႁဵတ်းဢဝ်ၼႃႇ ဝိပသ်သၼႃႇၺၢၼ်ႇ ဢၼ်ႁွင်ႉဝႃႈ ပၼ်ႇၸတုလပႃႉ ဢၼ်လႆႈယၢပ်ႇၼႃႇႁႃႈပိူင်ၼၼ်ႉ ဢၼ်ၼႆႉ ပဵၼ်ဢၼ်ၼႆႉၵမ်းလဵဝ်။ ဢၼ်ၼႆႉ ၼႂ်းႁႃႈပိူင်ၼႆႉ ႁဝ်းလႆႈဢဝ်လူး၊ ပေႃးႁဝ်းလႆႈ ပွင်ႇဝႃႈ မၼ်းယၢပ်ႇဢႃႈ။ ဢၼ်ယၢပ်ႇလိူဝ်ပိူၼ်ႈ ၼႂ်းလေႃးၵ တင်းမူတ်းတင်းသဵင်ႈၼႆႉ လႆႈယၢပ်ႇႁႃႈပိူင်ၼႆႉ။ ဢၼ်ၼႆႉ ႁဝ်းလႆႈမႃးတဵမ်ထူၼ်ႈယဝ်ႉ။ ၸွင်ႇလီဝႃႈ ႁဝ်းလူဝ်ႇဝူၼ်ႉထိုင် တွပ်ႇၵုမ်ႇၵျေးၸူးပေႃႈမႄႈ ႁၢႆႉလီၸႃႉၼၼ်ႉတႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ တီႈႁဵတ်းႁႂ်ႈႁဝ်းၵိူတ်ႇမႃးၼႆႉ ဢၼ်ၼႆႉ ၼမ်ႉတွၼ်းၽွၼ်းလီ ပဵၼ်လၢပ်ႈတီႈ ဢၼ်မျၢတ်ႈလွၼ်ႇတွၼ်းၵႄႈလိူဝ်ပိူၼ်ႈ။ မၼ်းဢမ်ႇမီးလၢပ်ႈဢၼ်လႂ် တီႈမျၢတ်ႈလွၼ်ႇတွၼ်းၵႄႈလိူဝ်ၼႆႉထႅင်ႈ။ ဢၼ်ငိုၼ်းၶမ်းတႄႉ မၼ်းႁႃမႃးတၢၼ်ႇႁိုဝ်ၵေႃႈ မူတ်းပႅတ်ႈၼင်ႇၵဝ်ႇ။ မၼ်းဢမ်ႇမီးယၢင်ႇတီႈဢၼ်မၼ်းမၼ်ႈၵိုမ်းလႆႈတႄႉ၊ မီးၼမ်ၵေႃႈ တုၵ်ႉၶၼမ်။ ၵမ်းၼႆႉ မိူၼ်ၼင်ႇတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼၼ်ႉၼႆႉ ဢဝိၸ်ႉၸႃႇၼႆႉ ၵွပ်ႈပိူဝ်ႈႁၼ်ၽိတ်း တၢင်းလင်ပူၼ်ႉမႃး ၵွပ်ႈပိူဝ်ႈႁဝ်းႁၼ်ၽိတ်း။ သင်ႇၶႃႇရ ၵွပ်ႈပိူဝ်ႈႁၼ်ၽိတ်းလႄႈ ၸင်ႇလႆႈပဵၼ်သင်ႇၶႃႇရ ၵိူတ်ႇမႃးပဵၼ်ၵူၼ်း။ ပေႃးဝႃႈ ၸႃႇတိၶဝ်ႈမႃးၼႂ်းတွင်ႉမႄႈယဝ်ႉၼႆၵေႃႈ ဝိၺ်ႇၺၢၼ်ႇ မီးၸႂ်တူင်ႉမႃး တိုၵ်ႉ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 ဢႃႈ။ မၼ်းယင်းပႆႇႁူႉဝႃႈ ပဵၼ်ၵူၼ်းၸၢႆးမႄႈယိင်းတိူဝ်ႉ။ ၵမ်းၼႆႉ ပေႃးမၼ်းဢွၵ်ႇမႃးယဝ်ႉၼႆ မိူဝ်ႈလဵဝ်တႄႉၵေႃႈ မၼ်းၶိုပ်ႈပၢၼ် ၵၢပ်ႈၶိုၼ်းပၢၼ်ယဝ်ႉ။ ပိူၼ်ႈသွင်ႇတူၺ်းၵေႃႈ ပိူၼ်ႈႁၼ်ယူႇ ပဵၼ်ၵူၼ်းၸၢႆးမႄႈယိင်းၼႆၵေႃႈ ၵူၺ်းၵႃႈ မိူဝ်ႈမၼ်းမႃးၸႃႇတိၵိူတ်ႇတႄႉ မၼ်းပႆႇႁူႉတိူဝ်ႉ၊ မၼ်းပႆႇႁူႉဝႃႈ ပဵၼ်ၵူၼ်းယိင်းၵူၼ်းၸၢႆး။ ၵူၺ်းၵႃႈ ၵၢပ်ႈပၢၼ်ဢၼ်တီႈပိူၼ်ႈႁဵတ်းလႆႈၵေႃႈမီးယူႇ။ ၶႂ်ႈလႆႈလၢႆၵေႃႉ ၶႂ်ႈလႆႈၵူၼ်းယိင်းဢႃႈ ၶႂ်ႈလႆႈၵူၼ်းၸၢႆးဢႃႈၼႆၵေႃႈ ဢၼ်တီႈပိူၼ်ႈ လွင်ႉလႅင်ႇ တၢင်းၼႆႉၵေႃႈ ပိူၼ်ႈမီးယူႇ။ ၽၢႆႇသႃႇဝုၼ်ႇၶဝ်တႄႉၵေႃႈ ၶႂ်ႈလႆႈၵူၼ်းယိင်းၵေႃႈ လႆႈၵူၼ်းယိင်း၊ ၶႂ်ႈလႆႈၵူၼ်းၸၢႆးၵေႃႈ လႆႈၵူၼ်းၸၢႆး ၵေႃႈႁဵတ်းလႆႈယူႇ။ ဢၼ်ၼၼ်ႉၼႃႇ ဢဝိၸ်ႉၸႃႇႁၼ်ၽိတ်း ၸင်ႇတေလႆႈမႃးသင်ႇၶႃႇရ။ သင်ႇၶႃႇရ ပွင်ႇဝႃႈ ၶွၵ်ႈတၢႆၶွၵ်ႈၵိူတ်ႇ၊ တၢႆယဝ်ႉသမ်ႉၵိူတ်ႇ ၼႆႉႁွင်ႉဝႃႈ သင်ႇၶႃႇရ။ ပေႃးသင်ႇၶႃႇရယဝ်ႉ လႆႈမႃးဝိၺ်ႇၺၢၼ်ႇ တူင်ႉတိုၵ်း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 ။ ပေႃးလႆႈမႃးဝိၺ်ႇၺၢၼ်ႇယဝ်ႉၼႆ ပေႃးၸမ်ၵိူတ်ႇဢွၵ်ႇမႃးယဝ်ႉၼႆၵေႃႈ ၼၢမ်ႇရုပ်ႈၼႆႉ ပဵၼ်ၵူၼ်းဝႃႈ ပဵၼ်ဝူဝ်းဝႃႈ ပဵၼ်ၵႂၢႆးဝႃႈ ပဵၼ်မႃ ပဵၼ်မႅဝ်းဝႃႈ။ ပေႃးပဵၼ်ၵူၼ်းၵေႃႈ မီးႁူဝ်ၼိုင်ႈပွတ်း မိုဝ်းသွင်ပွတ်း တူဝ်ၼိုင်ႈပွတ်း ၶႃသွင်ပွတ်း ဢၼ်ၼႆႉႁွင်ႉဝႃႈၵူၼ်း ႁွင်ႉဝႃႈၵူၼ်း။ ပေႃးပဵၼ်မႃၼႆၵေႃႈ ႁူဝ်ယၢဝ်း သီႇတိၼ် ႁၢင်ငေႃး ၼႆႉၵေႃႈပဵၼ်မႃ ၼႆႉႁွင်ႉဝႃႈၼၢမ်ႇရုပ်ႈ။ ၵွပ်ႈပိူဝ်ႈဝႃႈ မီးဝိၺ်ႇၺၢၼ်ႇၵေႃႈ မီးၼၢမ်ႇရုပ်ႈ မီးၸိုဝ်ႈမၼ်းၼၼ်ႉၼႃႇ။ ၵေႃႈလႆႈႁပ်ႉမႃးတၢင်ႇၸိုဝ်ႈဝႃႈ ပဵၼ်ၵူၼ်းယိင်းၵူၼ်းၸၢႆးဝႃႈၼႆ။ ဢၼ်ၼႆႉႁွင်ႉဝႃႈၼၢမ်ႇရုပ်ႈ။ ၵွပ်ႈပိူဝ်ႈဢဝိၸ်ႉၸႃႇပဵၼ်ငဝ်ႈၼႆႉ ပေႃးၵႂၢမ်းတႆးႁဝ်းတႄႉၵေႃႈ ဢဝိၸ်ႉၸႃႇ ငိူဝ်ႈၼႆႉ ငိူဝ်ႈ ဢဝိၸ်ႉၸႃႇ ဢ ငိူဝ်ႈ ငိူဝ်ႈ ငိူဝ်ႈတူဝ်ၼႆႉ ပွင်ႇၵႂၢမ်းတႆးၼၼ်ႉ ပဵၼ်တႆးၼႆႉ ဢ ငိူဝ်ႈ ပဵၼ်တႆးငိူဝ်ႈၼႆႉ။ ပေႃးဝႃႈမၢၼ်ႈၼႆႉၵေႃႈ လူႇဢၼႆႉ ပဵၼ်မၢၼ်ႈငိူဝ်ႈ။ ပေႃးဝႃႈထႆးၼႆႉၵေႃႈ ငူဝ်ႉၼႆႉၵေႃႈ ပဵၼ်ထႆးငိူဝ်ႈ။ ဢၼ်ၼႆႉၵေႃႈ ပိူဝ်ႈဢ ၵေႃႈပိူဝ်ႈငိူဝ်ႈတူဝ်ၼႆႉ ၵႂၢမ်းၽြႃးပဵၼ်ၸဝ်ႈႁဝ်းလူး သမ်ႉဝႃႈၸိူင်ႉႁိုဝ်လႃႇ ဢတ်ႉတ ၵဝ်ငိူဝ်ႈ။ ၽြႃးပဵၼ်ၸဝ်ႈဝႃႈ ဢတ်ႉတ ပဵၼ်ၵဝ်ငိူဝ်ႈ။ ၽြႃးပဵၼ်ၸဝ်ႈတႄႉ ဢမ်ႇဝႃႈလူင်ဝႃႈ ဢၼ်ၼႆႉဢၼ်ၼၼ်ႉ ဢမ်ႇဝႃႈပဵၼ်ဢတ်ႉတၼႆၵေႃႈယဝ်ႉၼႃႇ။ ဢတ်ႉတၼႆႉ မၼ်းတဵမ်ပိၵ်ႉၵႂႃႇမူတ်းမူတ်းသဵင်ႈသဵင်ႈလူး။ ၼႂ်းၽႅၼ်ႇလိၼ်မိူင်း တီႈဢၼ်ႁဝ်းၼင်ႈယူႇ ၽွင်းယၢမ်းလဵဝ်ၼႆႉၼႆႉ ဢၼ်ၼႃယူႇ 240,000 ယူႇၸၼႃႇၼႆႉ ဢဝ်လဵတ်ႉမိုဝ်းႁဝ်းလဵတ်ႉၶဝ်ႈၵႂႃႇၼႆႉ ၼႃယူႇ 240,000 ယူႇၸၼႃႇ။ တင်ႈတႄႇ သတ်ႉတရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးလၢႆးၼႆႉ ၼႆႉပဵၼ်ဢတ်ႉတသဵင်ႈသဵင်ႈ။ တီႈၽြႃးပဵၼ်ၸဝ်ႈဝႃႈၼႆႉ ဢၼ်တီႈဝႃႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရၼၼ်ႉ ၵေႃႈလႆႈၶိုၼ်ႈၵႂႃႇၼိူဝ်ၵၢင်ႁၢဝ် တင်ႈတႄႇမိူင်းၽီ တေႃႇထိုင်မိူင်းသၢင် ရူႇပ ဢရူႇပ မိူင်းၽီႁူၵ်းၶူင်း မိူင်းၶူင်းၵၢင်ၼိုင်ႈ ဢၼ်ႁွင်ႉဝႃႈ တုၵ်ႉၵတိပုင်ႇ ၼႂ်းဢပၢႆႇသီႇ ပုင်ႇမီးသီႇ၊ သုၵတိပုင်ႇ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း ပဵၼ်ၸဵတ်း။ ယဝ်ႉၵေႃႈ မိူင်းသၢင် 15 ၶူင်း ၶုပ်ႉၸုပွင်း ပူတ်းသဵင်ႈသဵင်ႈယဝ်ႉၼႆႉ မီး 26 ၶူင်း မီး 26 ၶူင်း။ ဢၼ်ၼႆႉပဵၼ်ဢတ်ႉတၵႂႃႇသဵင်ႈသဵင်ႈ။ ၼႂ်းၸၼ်ႉသုတ်ႉထဝႃႇသၼၼ်ႉၼႆႉ မီးဢတ်ႉတပႃႇ ဢဝိႁႃႇ သုတ်ႉထသႃႇ သုတ်ႉထသီႇ ဢႃႇၵၼိထႃႇ။ ဢၼ်ၼႆႉ ပုင်ႇႁႃႈပုင်ႇၼႆႉ ပဵၼ်ၸဝ်ႈဢၼႃႇၵၢမ်ႇၶဝ်ယူႇ။ ၼႂ်းၸဝ်ႈဢၼႃႇၵၢမ်ႇၶဝ်ယူႇၼၼ်ႉၼႆႉ ဢတပႃႇၼႆႉ ဢႃႇယုမီးယူႇ 2000 ၵမ်ႇၽႃႇ၊ ဢဝိႁႃႇၼႆႉ မီးယူႇ 4000 ၵမ်ႇၽႃႇ၊ သုတသႃႇၼႆႉ မီးယူႇ 8000 ၵမ်ႇၽႃႇ၊ သုတသီႇၼႆႉ ဢႃႇယုမီးယူႇ 16000 ၵမ်ႇၽႃႇ၊ သုထဝႃႇသၼၼ်ႉၼႆႉ ဢႃႇၵႃႇၼိထႃႇၼၼ်ႉၼႆႉ မီးယူႇ 32000 ၵမ်ႇၽႃႇ။ ဢူဝ်ႈ မၼ်းငၢႆႈငၢႆႈၼင်ႇၵဝ်ႇ တီႈပေႃႈပုၼ်ႇႁဝ်းႁေႃးဝၼ်းၼၼ်ႉ။ ဢၼ်ၼႆႉ မၼ်းပဵၼ်ၸဝ်ႈဢၼႃႇၵၢမ်ႇၶဝ်ယူႇ တီႈလႆႈဢဝ်ၼိပ်ႉပၢၼ်ႇတီႈၼၼ်ႈ။ ၵမ်ႇၽႃႇၼႆႉ တေတႅၵ်ႇယူႇ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ တင်ႈတႄႇငဝ်ႈ။ မိူၼ်ၼင်ႇ ဢတပႃႇ ဢႃႇယု 2000 ပီၼၼ်ႉၵေႃႈ ပိူဝ်ႈသင် ဢဝ်သတ်ႉထႃႇယုမ်ႇယမ် ဢဝ်သတ်ႉထႃႇပဵၼ်ယႂ်ႇလႄႈ ယုမ်ႇယမ် ယဝ်ႉၵေႃႈ ပေႃးတၢႆၵေႃႈယဝ်ႉ ဢမ်ႇပႆႇယဝ်ႉ ဢမ်ႇပႆႇထိုင်ရႁၼ်းတႃႇတိူဝ်ႉၼႆၵေႃႈ ၵႂႃႇယူႇၸၼ်ႉၼၼ်ႉ။ ဢဝိႁႃႇၼၼ်ႉၵေႃႈ ဢဝ်ဝီႇရိယၶတ်းၸႂ်တိၵ်းတိၵ်း ၵူၺ်းၵႃႈ ဢမ်ႇဢဝ်ၺၢၼ်ႇဝူၼ်ႉ ၵူၺ်းၵႃႈလႆႈယဝ်ႉ ၵူၺ်းၵႃႈ ဢဝ်ဝီႇရိယႁႅင်းယႂ်ႇၼႆႉ ႁဵတ်းၵၢၼ်ၵႂႃႇတိၵ်းတိၵ်း ၵႂႃႇယူႇၼႂ်းၸၼ်ႉဢဝိႁႃႇၼၼ်ႉ။ ၵမ်းၼႆႉ ၸၼ်ႉထူၼ်ႈသၢမ် ဢၼ်သုတသႃႇၼၼ်ႉ သုတသႃႇၼၼ်ႉ ဢဝ်သတိၼမ်းၼႃႈၼၼ်ႉၼႃႇ မၢတ်ႈမၢတ်ႈမၢႆမၢႆတွင်းတွင်းၼၼ်ႉ ဢဝ်သတိၼမ်းၼႃႈလႄႈ ဢၼ်ၼၼ်ႉၼႃႇ ၵႂႃႇယူႇၼႂ်းၸၼ်ႉသုတသႃႇ။ ၵမ်းၼႆႉ ဢဝ်သမႃႇထိၼမ်းၼႃႈ ၵႂႃႇယူႇၼႂ်းၸၼ်ႉသုတသီႇ။ ၵမ်းၼႆႉ ဢဝ်ပိင်ႇၺႃႇၼမ်းၼႃႈၼႆႉ ၵႂႃႇယူႇၸၼ်ႉဢႃႇၵႃႇၼိထႃႇ။ ဢၼ်ၼႆႉ ဢႃႇယုဢသၢၵ်ႈမၼ်းယၢဝ်းၼႃႇ 2000 ၵမ်ႇၽႃႇ 4000 ၵမ်ႇၽႃႇ 8000 ၵမ်ႇၽႃႇ 16000 ၵမ်ႇၽႃႇ တူပ်းတူပ်းတူပ်းၶိုၼ်ႈတိၵ်းတိၵ်း 32000 ၵမ်ႇၽႃႇ။ တွၼ်ႈၼင်ႇလူၵ်ႈပေႃးတႅၵ်ႇၵႂႃႇ ဢၢၼ်ႇႁူဝ်ၵမ်ႇၽႃႇ ၵမ်ႇၽႃႇမၼ်းၼႃႇ ဢမ်ႇငၢႆႈငၢႆႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵိူတ်ႇမႃးတင်းလၢႆသူႇၵေႃႈ ယင်းပႆႇတၢႆတိူဝ်ႉ ဢသၢၵ်ႈယၢဝ်းၼႃႇ လီၵူဝ်ယူႇ။ တီႈပေႃႈဢုၼ်ႇႁဝ်းဝႃႈ လီၵူဝ်တႃႇတေပဵၼ်ဝႃႈ။ ဢၼ်ၼႆႉ ပဵၼ်ၸၼ်ႉသုတဝႃႇသ ၼႂ်းႁႃႈပုင်ႇ ပဵၼ်ၸၼ်ႉပုၼ်ႈတႃႇၸဝ်ႈဢၼႃႇၵႃႇမိ ၵႄႈဢၼ်တေၵႂႃႇယူႇလႆႈ။ လိူဝ်သေၼၼ်ႉၼႆႉ ဢမ်ႇယူႇလႆႈ၊ ပေႃးၵႂႃႇယူႇၵေႃႈ ဢမ်ႇပွၵ်ႈၶိုၼ်းဢႃႈ၊ ဢမ်ႇပွၵ်ႈၶိုၼ်းမႃးၵိူတ်ႇဢႃႈ၊ ဢမ်ႇပွၵ်ႈၶိုၼ်းမႃးမိူင်းၵူၼ်းဢႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ ၼႆႉ ပေႃးတေဝႃႈၽီငိူဝ်ႈ ပေႃးတေဝႃႈသၢင်ငိူဝ်ႈ ပေႃးတေဝႃႈၵူၼ်းငိူဝ်ႈ ပေႃးတေဝႃႈသတ်းငိူဝ်ႈ ပေႃးတေဝႃႈသတ်းငိူဝ်ႈ သတ်းတိရိတ်ႉသၢၼ်ႇငိူဝ်ႈ သတ်းတိရိတ်ႉသၢၼ်ႇၵေႃႈ တေၸႂ်လမ်၊ ပေႃးတေဝႃႈပဵတ်ႉတႃႇငိူဝ်ႈၼႆၵေႃႈ ပဵတ်ႉတႃႇတေၸႂ်လမ်၊ ပေႃးတေဝႃႈဢသုရၵၢႆႇငိူဝ်ႈၼႆၵေႃႈ ဢသုရၵၢႆႇသမ်ႉတေၸႂ်လမ်၊ ပေႃးတေဝႃႈဢပၢႆႇ ၼႃးလၢႆးငိူဝ်ႈၼႆၵေႃႈ ၽီၼႃးလၢႆးၼႆၵေႃႈ သမ်ႉတေၸႂ်လမ်ၼင်ႇၵဝ်ႇ၊ ပေႃးတေဝႃႈၵူၼ်းငိူဝ်ႈၼႆၵေႃႈ ၵူၼ်းသမ်ႉၸႂ်လမ်၊ ပေႃးတေဝႃႈၽီငိူဝ်ႈ ၽီၵေႃႈၸႂ်လမ်၊ ပေႃးတေဝႃႈသၢင်ငိူဝ်ႈ ၶႃသၢင်ၵေႃႈၸႂ်လမ်။ ၸင်ႇတေဢဝ်ပႃႇလိဝႃႈ ဢ တူဝ်လဵဝ်ၼၼ်ႉၼႃႇ ဢတ်ႉတ ငိူဝ်ႈသဵင်ႈသဵင်ႈၼႆႉ ပေႃးယင်းတိုၵ်ႉမီးဢတ်ႉတယူႇၼႃႇ ငိူဝ်ႈသဵင်ႈသဵင်ႈၼႃႇ။ ဢၼ်ၼႆႉ မၼ်းမႃးတီႈၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼႆႉ တီႈၵႂႃႇတီႈမႃးမၼ်းၼႆႉ ၵွပ်ႈပိူဝ်ႈဝႃႈ ႁၼ်ၽိတ်း ဢဝိၸ်ႉၸႃႇ သင်ႇၶႃႇရ လႆႈမႃးၶွၵ်ႈတၢႆၶွၵ်ႈၵိူတ်ႇ ဝိၺ်ႇၺၢၼ်ႇ ၵိူတ်ႇဝိၺ်ႇၺၢၼ်ႇ တူင်ႉၼိုင်မႃးယဝ်ႉ ၼၢမ်ႇရုပ်ႈ ပဵၼ်ၵူၼ်းယိင်းၵူၼ်းၸၢႆး သလႃႇယတၼ ၸၵ်ႉၶု တင်ႈတႄႇတႃ တင်ႈတႄႇႁၢင်ႈ သဵင် ဢၢႆ ဢရသႃႇ ၵၢၼ်တုမ်ႉတိူဝ်ႉ တင်ႈတႄႇတူဝ်ႁဝ်း တင်ႈတႄႇၸႂ်ႁဝ်းၼႆႉ တၢင်းၼွၵ်ႈလႄႈတၢင်းၼႂ်းၼႆႉ ဢၼ်ၼႆႉႁွင်ႉဝႃႈ ဢႃႇယတၼ 12 ၼႆႉ။ ပေႃးမီးဢႃႇယတၼယဝ်ႉၼႆႉၵေႃႈ ႁဵတ်းႁႂ်ႈၵိူတ်ႇၽသ်ႉသ မိူၼ်ၼင်ႇႁဝ်းလႆႈထွမ်ႇ ႁဝ်းလႆႈႁၼ် လႆႈထွမ်ႇ ပေႃးဝႃႈမၼ်းမႃးတုမ်ႉတိူဝ်ႉတၢင်းတႃၵေႃႈႁၼ်၊ တုမ်ႉတိူဝ်ႉတၢင်းႁူၵေႃႈလႆႈယိၼ်း၊ တုမ်ႉတိူဝ်ႉတၢင်းႁူးလင်ၵေႃႈလႆႈၼူမ် လႆႈဢၢႆမၼ်း၊ တုမ်ႉတိူဝ်ႉတၢင်းလိၼ်ႉယဝ်ႉၼႆၵေႃႈ လႆႈႁူႉဝႃႈ ၽဵတ်းၶူမ် ဝၢၼ်ၽၢတ်ႇ။ ပေႃးတုမ်ႉတိူဝ်ႉတၢင်းတူဝ်ၼႆၵေႃႈ ႁူႉၸၵ်းၶႅင် ဢွၼ်ႇ ဢူၼ်ႈ ၼႆ။ ၵေႃႈၼႆ ပေႃးတုမ်ႉတိူဝ်ႉတၢင်းၸႂ် ႁူႉၸၵ်းဝႃႈ ၸိူၵ်ႈဢမ်ႇၸိူၵ်ႈၼႆ မၼ်းပေႃႇၵိူတ်ႇၶိုၼ်ႈမႃး ဢႃႇယတၼ။ ၵေႃႈၼႆ ပေႃးဢႃႇယတၼ ပေႃႇၵိူတ်ႇၶိုၼ်ႈမႃး ၵွပ်ႈပိူဝ်ႈၽသ်ႉသ မၼ်းၶႂ်ႈတုမ်ႉတိူဝ်ႉ ၵွပ်ႈပိူဝ်ႈၽသ်ႉသ။ ပေႃးမီးဢႃႇယတၼၵေႃႈ ၽသ်ႉသၵိူတ်ႇ။ ပေႃးၽသ်ႉသၵိူတ်ႇယဝ်ႉၼႆၵေႃႈ ဝေႇတၼႃႇ ၼႂ်းဝေႇတၼႃႇသၢမ်ပိူင်ၼၼ်ႉၼႃႇ တုၵ်ႉၶ သုၶ ဢုပဵၵ်ႉၶႃႇ တီႈႁဝ်းပဵၼ်ၵၼ်မိူဝ်ႈလဵဝ်ၼႆႉ မၢင်ပွၵ်ႈၵေႃႈ သဵင်မႃးယႃႉႁဝ်း၊ မၢင်ပွၵ်ႈၵေႃႈ ႁၢင်ႈမႃးယႃႉႁဝ်းၼႆႉ၊ မၢင်ပွၵ်ႈၵေႃႈ မဵၼ်ၼႃႇ ႁွမ်ၼႃႇ မၼ်းမႃးၼၼ်ႉၼႃႇ၊ မၢင်ပွၵ်ႈၵေႃႈ ပေႉမႆႈၼႃႇ ပေႉၵူၼ်ႈၼႃႇ ပေႉၶႅင်ၼႃႇ ပေႉၸဵပ်းၼႃႇ ဢၼ်ၼႆႉ မၼ်းပဵၼ်တူဝ် ၵဝ်ဢမ်ႇၸိူၵ်ႈသေဢိတ်းၼႆႉ ၵဝ်ပေႉၸိူၵ်ႈၼႃႇ ဢၼ်ၼႆႉပဵၼ်ၸႂ်။ ဢၼ်ၼႆႉ ၵွပ်ႈပိူဝ်ႈဝႃႈ ၽသ်ႉသ ၵၢၼ်မီးၵၢၼ်တုမ်ႉတိူဝ်ႉၼႆႉ ၸင်ႇလႆႈမီးဝေႇတၼႃႇ ၸင်ႇလႆႈမီးဝေႇတၼႃႇ။ ၵေႃႈၼႆ ပေႃးမီးဝေႇတၼႃႇယဝ်ႉၼႆ သမ်ႉၸိူၵ်ႈၶွင်ဢၼ်လီၼႃႇ ဢၼ်သုၶၵူၺ်းၵူၺ်းလူး။ ၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈတိူဝ်ႉဢၼ်လီ ၵဝ်ၸိူၵ်ႈၼႃႇ။ ဢၼ်တီႈဝႃႈ ၵဝ်ၸိူၵ်ႈၼႃႇၼၼ်ႉ မၼ်းၵေႃႈ ပိူဝ်ႈဝႃႈ မၼ်းမီးၽသတၢင်းသဵင် ၽသ ၵၢၼ်တုမ်ႉတိူဝ်ႉတၢင်းႁၢင်ႈ ၵၢၼ်တုမ်ႉတိူဝ်ႉ ၼႆႉႁွင်ႉဝႃႈ ၽသ။ ပေႃးမီးၽသၵေႃႈ မႃးတီႈဝေႇတၼႃႇ ဢၼ်တီႈသုၶ တီႈဢၼ်ႁဝ်းႁႃၼၼ်ႉ တီႈဢၼ်ႁဝ်းၶႂ်ႈလႆႈယူႇၼၼ်ႉၼႃႇ ႁဝ်းႁႃမႃးယူႇ တင်ႈတႄႇဢမ်ႇႁူႉၵႃႈႁိုဝ် ႁဝ်းႁႃမၼ်းၼၼ်ႉ။ ၵွပ်ႈပိူဝ်ႈဝႃႈ မီးဝေႇတၼႃႇၼႆ ၸင်ႇတေမီးတၼ်ႇႁႃႇ တၼ်ႇႁႃၼႆႉ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်။ ပေႃးယၢမ်ႈလႆႈၸိူၵ်ႈယဝ်ႉၼႆၵေႃႈ ယၢမ်ႈလႆႈထွမ်ႇသဵင်ဢၼ်လီယဝ်ႉၼႆၵေႃႈ ပေႃးသဵင်ဢၼ်ၸိူၵ်ႈၸႂ်ၵေႃႈ မၼ်းၶႂ်ႈထွမ်ႇမႃးဝႃႈ။ ပေႃးလႆႈယၢမ်ႈႁၼ်ႁၢင်ႈဢၼ်လီၼၼ်ႉၼႃႇ ဢၼ်ၼၼ်ႉမၼ်းႁၢင်ႈလီၵေႃႈ မၼ်းၶႂ်ႈတူၺ်းယဝ်ႉဝႃႈ။ ပေႃးလႆႈၸိူၵ်ႈၼူမ်ဢၼ်ႁွမ်ၼႆၵေႃႈ ဢၼ်ႁွမ်လိူဝ်ၼၼ်ႉထႅင်ႈၼႆၵေႃႈ မၼ်းၶႂ်ႈတူၺ်းယဝ်ႉဝႃႈ။ ဢၼ်ၼႆႉ ၵွပ်ႈပိူဝ်ႈဝေႇတၼႃႇ ၵွပ်ႈပိူဝ်ႈဝႃႈ တိတ်းယူႇၼႂ်းသုၶ ဢၼ်ၵဝ်ၸိူၵ်ႈၼႆႉ သဵင်လီ ႁၢင်ႈလီ ဢၢႆႁွမ် ဢရသႃႇဢၼ်လီ ၵၢၼ်တုမ်ႉတိူဝ်ႉဢၼ်လီ ၵဝ်ၸိူၵ်ႈၼႃႇ ဢၼ်ဝႃႈ တိုၵ်ႉပိုၵ်းတိုၵ်ႉမူတ်းတိုၵ်ႉသဵင်ႈၼႆႉ ပဵၼ်သုၶဝေႇတၼႃႇ။ ဢၼ်ဝႃႈတုၵ်ႉၶတႄႉၵေႃႈ ႁဝ်းပၢႆႈမၼ်းယူႇတိၵ်းတိၵ်းၼၼ်ႉၼႃႇ။ ဢၼ်ဝၢင်းလႆႈၼႆႉ မၼ်းၵႄႇၼႃႇ။ ဢၼ်ပၢႆႈမၼ်းၼႆႉ ပၢႆႈၼမ်ၼႃႇ။ ဢၼ်သွၵ်ႈႁႃသုၶၼႆႉ ၼမ်ၼႃႇ။ ပၢႆႈတုၵ်ႉၶ ႁႃသုၶဢဝ်တိၵ်းတိၵ်း။ ၵွပ်ႈပိူဝ်ႈဝႃႈ မီးဝေႇတၼႃႇၼႆ ၸင်ႇတေမီးတၼ်ႇႁႃႇ တၼ်ႇႁႃ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ဝႃႈ။ ပေႃးလႆႈၵႂႃႇထွမ်ႇယိၼ်းၼေႃႈ ဢၼ်မၼ်းၸႂ်ႈ မၼ်းပဵၼ်သဵင်ဢၼ်ၼႆႉ မၼ်းၸႂ်ႈတိူဝ်ႉ ႁၢင်ႈဢၼ်ၼႆႉ မၼ်းပႆႇပဵၼ်တိူဝ်ႉၼႆ။ ဢၼ်ၼႆႉ တၼ်ႇႁႃႇ တၼ်ႇႁႃ ၵႂၢမ်းယၢၵ်ႇ သွၵ်ႈႁႃဢဝ်တိၵ်းတိၵ်း ၵႂၢမ်းယၢၵ်ႇၼႆႉ တီႈမၼ်းယၢမ်ႈၸိူၵ်ႈၼၼ်ႉ မၼ်းႁႃတိၵ်းတိၵ်း ၼႆႉႁွင်ႉဝႃႈ တၼ်ႇႁႃႇ တၼ်ႇႁႃ။ ၵေႃႈလႆႈ ပေႃးတၼ်ႇႁႃႇ တၼ်ႇႁႃၵိူတ်ႇယဝ်ႉၼႆ ဢုပႃႇတၢၼ်ႇ ၸႂ်ၸပ်းၸွႆး ပေႃးဢမ်ႇပႆႇလႆႈတိူဝ်ႉၵေႃႈ ၸွႆးဝႆႉယူႇတိၵ်းတိၵ်းဢႃႈ။ မိူၼ်ၼင်ႇႁဝ်းၸိူၵ်ႈၽႂ်ၼိုင်ႈၵေႃႉလႄႈသင် မိူၼ်ၼင်ႇႁဝ်းၶႂ်ႈလႆႈသင်ၼိုင်ႈမဵဝ်းလႄႈသင် ၸွႆးဝႆႉတိၵ်းတိၵ်းဢႃႈ။ ၼႆႉ မၼ်းပဵၼ်ဢုပႃႇတၢၼ်ႇ ၸႂ်ၸပ်းၸွႆးဝႃႈ။ ၵေႃႈၼႆ ပေႃးဢုပႃႇတၢၼ်ႇ ၸႂ်ၸပ်းၸွႆးယဝ်ႉ ယူႇယူႇ မၼ်းလူႉၵႂႃႇယဝ်ႉၼႆ မၼ်းၵေႃႈပဵၼ်ၽဝၼႆႉ ပဵၼ်ၽဝမႂ်ႇ။ ပေႃးပဵၼ်ၽဝမႂ်ႇယဝ်ႉၵေႃႈ ၸႃႇတိ ၸရႃႇ ပျႃႇထိ မရၼ ၵိူတ်ႇယဝ်ႉ ပေႃးၵိူတ်ႇယဝ်ႉၵႄႇ ပေႃးၵႄႇယဝ်ႉ ၸဵပ်းမႆႈၶႆႈၼၢဝ် ပေႃးၸဵပ်းမႆႈၶႆႈၼၢဝ်ၵေႃႈ လူဝ်ႇတၢႆ။ မၼ်းၵေႃႈမိူၼ်ၼင်ႇ တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈ ပၼ်ႇတူင်ႇ ၶိုၼ်ႈၶိုၼ်ႈလူင်းလူင်း ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈသေပွၵ်ႈ ဢမ်ႇၽႃႈလႆႈသေပွၵ်ႈ ၶဝ်ႈၸူးသူပ်းဢတႃႉတိၵ်းတိၵ်း။ လႄႈၵေႃႈ ပိူဝ်ႈဢဝိၸ်ႉၸႃႇပဵၼ်ငဝ်ႈၼၼ်ႉၼႃႇ ၵေႃႈပိူဝ်ႈႁၼ်ၽိတ်းယဝ်ႉၵေႃႈ ၽိတ်းမူတ်းမူတ်းဢႃႈ။ ပေႃးႁၼ်ၽိတ်းတူဝ်ၼိုင်ႈၵေႃႈ ပေႃးဝိၸႃႇ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ ႁွင်ႉဝႃႈ ဝိၸႃႇ။ ဝိၸႃႇပဵၼ်ႁႅင်းလႃႇ သမ်ႇမႃႇတိတ်ႉထိ။ ပေႃးမၼ်းႁၼ်မၢၼ်ႇမႅၼ်ႈယဝ်ႉၵေႃႈ တၢင်းဝူၼ်ႉမၢၼ်ႇမႅၼ်ႈယဝ်ႉၼႆၵေႃႈ တႃႇမၼ်းတေလႆႈဢၼ်မၢၼ်ႇမႅၼ်ႈၼႆႉ မၼ်းဢမ်ႇမီး။ ပေႃးၼႂ်းဢထၵထႃႇ တေႁွင်ႉဝႃႈ ၸႃႇတိ ၸရႃႇ ပျႃႇထိ မရၼ။ ပေႃးဝႃႈၼႂ်းၽြႃးပဵၼ်ၸဝ်ႈႁေႃးတႄႉတႄႉတႄႉ ႁွင်ႉဝႃႈ ၸႃႇတိ ၸရႃႇ မရၼ။ ၸႃႇတိ မရၼၼႆႉၵႄႈ ၸႃႇတိ မရၼၼႆႉ ၵွပ်ႈပိူဝ်ႈသင်ၼႆ မိူဝ်ႈၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇ ဢွၼ်တၢင်းသုတ်းၼၼ်ႉ ႁေႃးပၼ် ပၼ်ႇၸဝၵ်ႉၵီးႁႃႈတူၼ်ၼၼ်ႉ ၵေႃးတၼ်ႇယ ၽတ်ႉတိယ ဝပ်ႉပ မႁႃႇၼႃႇမ ဢသ်သၸိၼႆႉ ဢၼ်ၼႆႉ ႁေႃးပၼ်ဢွၼ်တၢင်း။ ဢၼ်ၵူၼ်းလႆႈတြႃး မိူဝ်ႈႁေႃးထမ်ႇမသဵတ်ႈၸႃႇၼၼ်ႉ မီးၸဝ်ႈၵေႃးတၼ်ႇယၵေႃႉလဵဝ် ဢၼ်ပဵၼ်သေႃးတႃႇပၼ်ႇ။ ၸဝ်ႈသီႇပႃးၼႆႉ ဢမ်ႇပႆႇပဵၼ်တိူဝ်ႉ။ မိူၼ်ၼင်ႇၽီၶဝ်တင်းမူတ်းတင်းသဵင်ႈ ၼႂ်း 80 လၢၼ်ႉ ပဵၼ်သေႃးတႃႇပၼ်ႇၵႂႃႇသဵင်ႈသဵင်ႈ။ ယဝ်ႉၵေႃႈ သၢင်ၶဝ်ၼႆႉ 16 ဢသင်ႇၶႆႇ ဢၼ်ၼႆႉ ပဵၼ်သေႃးတႃႇပၼ်ႇ ပဵၼ်ဢရိယႃႇၵႂႃႇသဵင်ႈသဵင်ႈ။ ၸွင်ႇတေဝႃႈ ယိူင်းၸူးထိုင်ၽီသၢင်တင်းမူတ်းတင်းသဵင်ႈ။ ၵွပ်ႈပိူဝ်ႈဝႃႈ ၵူၼ်းၼႆႉ မၼ်းပွင်ႇၵေႃႉလဵဝ်ၵူၺ်း။ ၵူၼ်းၼႆႉ မၼ်းပွင်ႇၵေႃႉလဵဝ်ၵူၺ်း။ ၼႂ်းမိူင်းပႃႇရႃႇၼသီႇၼႆႉ မိူင်းပႃႇရႃႇၼသီႇၼႆႉ ၵေႃႉၼိုင်ႈၵေႃႈ ဢမ်ႇမီးၽႂ်လႆႈ လိူဝ်သေၸဝ်ႈၵေႃးတၼ်ႇယၵေႃႉလဵဝ်ၼၼ်ႉ။ ၼႂ်းပႃႇလိတႄႉ မၼ်းတေမီးဝႆႉဝႃႈ ၸိုဝ်ႈၼႆ ၵေႃးရၼ်ႇယူဝ်ႇ ၵေႃးရၼ်ႇယူဝ်ႇ ၽတ်ႉတိယူဝ်ႇ ဝပေႃး မႁႃႇၼႃႇမေႃး ၸ ဢသၸိ ဢေႇတေ ပၼ်ႇၸ မႁႃႇထေႇရႃႇ ပၼ်ႇၸဝၵ်ႉၵီႇတိ ဢုၸႃႇရေႇတိ ထမ်ႇမၸၵ်ႉၵပဝတ်ႉတၼသုတ်ႉတင်ႇ ၼႆႉ ၼႂ်းပႃႇလိ ၵေႃးရၼ်ႇယူဝ်ႇ ၵေႃးရၼ်ႇယူဝ်ႇ ၼႆႉ ၵေႃးရၼ်ႇယ ၵေႃးရၼ်ႇယ မိူဝ်းႁူႉယဝ်ႉ မိူဝ်းႁၼ်မိူၼ်ၵဝ်ယဝ်ႉ ၼႆႉ ဝႃႈထိုင်သွင်ၵမ်း။ ဢၼ်ၼႆႉ ၸဝ်ႈၵေႃးတၼ်ႇယ လႆႈသေႃးတႃႇပၼ်ႇၵႂႃႇ။ ၵူၺ်းၵႃႈ ၸဝ်ႈသီႇပႃးၼႆႉ ယင်းပႆႇပွင်ႇတိူဝ်ႉ ယင်းပႆႇလႆႈတိူဝ်ႉ။ မၼ်းၸဝ်ႈ ၵႅၼ်ႇၸဝ်ႈ ၸင်ႇတေမႃးႁေႃးသိုပ်ႇ ၼႂ်းဢၼတ်ႉတလၵ်ႉၶၼသုတ်ႉ။ တီႈႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ။ ၵေႃႈၼႆ ပေႃးႁေႃးဢၼတ်ႉတလၵ်ႉၶၼသုတ်ႈယဝ်ႉၼႆ ရူႇပၶၼ်ႇထႃႇပိတုၵ်ႉၶႃႇ ဢၼ်ၼႆႉ ႁဝ်းမႃးဢဝ် တီႈမႃးယေႃႈၵႅပ်ႈ တီႈႁဝ်းႁဵတ်းႁႃယူႇမိူဝ်ႈလဵဝ် ႁႂ်ႈမၼ်းပဵၼ်ၼမ်ႉတွၼ်းၽွၼ်းလီ တႃႇႁဝ်းၵျၢင်ႉတိုဝ်းၵမ်ၵႂႃႇ။ ဢၼ်ႁဝ်းဝႃႈ ရူႇပၶၼ်ႇထႃႇပိတုၵ်ႉၶႃႇ ၵွပ်ႈပိူဝ်ႈဝႃႈ မီးရုပ်ႈၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ရုပ်ႈ ႁဵတ်းသင်လႄႈႁွင်ႉဝႃႈရုပ်ႈလႃႇ၊ မၼ်းလႅၵ်ႈလၢႆႈၶၢႆႉ၊ မၢင်ပွၵ်ႈၵေႃႈၵတ်း မၢင်ပွၵ်ႈၵေႃႈမႆႈ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈၵႅၼ်ႇ မၢင်ပွၵ်ႈၵေႃႈသၼ်ႇ မၢင်ပွၵ်ႈၵေႃႈၶွၼ်း။ ဢၼ်ၼႆႉႁွင်ႉဝႃႈ လႅၵ်ႈလၢႆႈၶၢႆႉ ၸင်ႇလႆႈႁွင်ႉဝႃႈရုပ်ႈ။ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်လႅၵ်ႈလၢႆႈၶၢႆႉလႄႈ ၸင်ႇလႆႈဝႃႈ မၼ်းပဵၼ်တုၵ်ႉၶ ရူႇပၶၼ်ႇထႃႇၼၼ်ႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်တုၵ်ႉၶလႄႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းပဵၼ်ဢၼတ်ႉတသၽေႃး။ ၵေႃႈၼႆ ၸဝ်ႈၵေႃးတၼ်ႇၺႃႉၼႆႉ ပွင်ႇၸႂ်ၵႂႃႇၵေႃႈ ပဵၼ်ရႁၼ်းတႃႇၵမ်းလဵဝ် ၶိုၼ်ႈၵမ်းလဵဝ် တင်ႈတႄႇ သၵိတႃႇၵၢမ်ႇ ဢၼႃႇၵၢမ်ႇ တေႃႇထိုင်ပဵၼ်ရႁၼ်းတႃႇၵႂႃႇ။ ၵေႃႈၼႆ ၽတ်ႉတိယၼႆႉ ၸဝ်ႈပႃးထူၼ်ႈသွင်ၼၼ်ႉ ပဵၼ်သေႃးတႃႇပၼ်ႇၵႂႃႇ။ ၵေႃႈၼႆ ၸင်ႇတေမႃးသိုပ်ႇႁေႃးထႅင်ႈ မိူဝ်ႈႁေႃးဢွၼ်တၢင်းသုတ်းတႄႉၼႆႉ လိူၼ်ပႅတ်ႇမူၼ်း ပဵၼ်ထမ်ႇမၸၵ်ႉၼၼ်ႉ ထမ်ႇမၸၵ်ႉၵပဝတ်ႉတၼၼ်ႉ လိူၼ်ပႅတ်ႇမူၼ်း မိူဝ်ႈလိူၼ်ပႅတ်ႇမူၼ်းၼၼ်ႉ ၵေႃႈၼႆ ပေႃးထိုင်လိူၼ်ပႅတ်ႇမူၼ်းၼၼ်ႉ ၸဝ်ႈၵေႃးတၼ်ႇၺႃႉ လႆႈသေႃးတႃႇပၼ်ႇၵႂႃႇ။ ၵေႃႈၼႆ ပေႃးလိူၼ်ပႅတ်ႇလွင်ႈၼိုင်ႈၶမ်ႈၼႆႉ ၸဝ်ႈၵေႃးတၼ်ႇၺႃႉ ပဵၼ်ရႁၼ်းတႃႇၵႂႃႇ။ ၽတ်ႉတိယၼႆႉ ၽတ်ႉတိယသမ်ႉ ပဵၼ်သေႃးတႃႇပၼ်ႇ။ လိူဝ်သေၼၼ်ႉၼႆႉ ပႆႇပဵၼ်တိူဝ်ႉ။ ၵေႃႈၼႆ သမ်ႉၶိုၼ်းသိုပ်ႇႁေႃးထႅင်ႈ ၶိုဝ်းမၼ်း ႁေႃးဢၼ်ၵဝ်ႇဢၼ်လဵဝ်ၵၼ်ၼင်ႇၵဝ်ႇ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ၼႂ်းၶၢဝ်းတၢင်း 4 ဝၼ်း 5 ဝၼ်း ႁေႃးယၢင်ႇဢႃႈ ဝိၺ်ႇၺႃႇၼၶၼ်ႇထႃႇပိတုၵ်ႉၶႃႇၼႆႉ ၵွပ်ႈပိူဝ်ႈဝႃႈ ၸႂ်ဢၼ်ၵႂႃႇႁူႉၸၵ်းဝႃႈ မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼိမ်ႁွၼ်ႉ မႆႈၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸႂ်တီႈၵႂႃႇႁူႉ ဢၼ်မၼ်းမီးၵၢၼ်လႅၵ်ႈလၢႆႈၶၢႆႉယူႇ။ ၵွပ်ႈပိူဝ်ႈဝႃႈ ၸႂ်ဢၼ်ႁူႉၼၼ်ႉ မၼ်းၵႂႃႇမီးၵၢၼ်လႅၵ်ႈလၢႆႈၶၢႆႉယူႇလႄႈ ၸင်ႇလႆႈဝႃႈ မၼ်းဢမ်ႇၸႂ်ႈၸႂ်ႁဝ်းၼႆ ပေႃးတေဝႃႈတႄႉတႄႉ တႄႉႁဝ်းမႃးၵျၢင်ႉတိုဝ်းၵမ်ၼႆႉ ယေႃးႁႂ်ႈမၼ်းၶဝ်ႈၸႂ်ငၢႆႈငၢႆႈၵႃႈ။ ပေႃးႁဝ်းတေသပ်းလႅင်း မၼ်းၵႂႃႇတီႈလႂ် မၼ်းမႃးတီႈလႂ်ၼႆ ပေႃးဢမ်ႇၸႂ်ႈၼႆ ၵူဝ်ႁဝ်းဢမ်ႇႁူႉ။ မၼ်းဢမ်ႇၸႂ်ႈဝႃႈ လႃႈလီႈဢဝ်မႃးလၢတ်ႈၼင်ႇၵဝ်ႇ၊ ဢဝ်ၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈမႃးလၢတ်ႈ။ ၵွပ်ႈပိူဝ်ႈဝႃႈ မၼ်းမီးၸႂ်ႁူႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ၸိူင်ႉၼင်ႇၼၼ်လႄႈ မၼ်းၸင်ႇလႆႈဝႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတသၽေႃး။ ၵေႃႈၼႆ ၽတ်ႉတိယၵေႃႈ ပဵၼ်ရႁၼ်းတႃႇၵႂႃႇ။ ၵေႃႈၼႆ ၸဝ်ႈဝတ်ႉပၼႆႉ ဝတ်ႉပၼႆႉ သမ်ႉပဵၼ်သေႃးတႃႇပၼ်ႇ။ ၵေႃႈၼႆ သမ်ႉသိုပ်ႇႁေႃးထႅင်ႈ ဝေႇတၼႃႇၼၶၼ်ႇထႃႇပိတုၵ်ႉၶႃႇ။ ဝေႇတၼႃႇပဵၼ်သင်လႃႇ၊ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ မၼ်းပိုင်ႈဢိင်လိူဝ်သေ ရုပ်ႈထၢတ်ႈ ၼၢမ်ႇထၢတ်ႈ ဢၼ်ႁွင်ႉဝႃႈ ရူႇပၶၼ်ႇထႃႇလႄႈ ဝိၺ်ႇၺႃႇၼၶၼ်ႇထႃႇ။ ဢၼ်ၼႂ်းရူႇပၶၼ်ႇထႃႇလႄႈ ဝိၺ်ႇၺႃႇၼၶၼ်ႇထႃႇၼၼ်ႉ မၼ်းမီးၵၢၼ်လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ မိူဝ်ႈဢၼ်မၼ်းမီးၵၢၼ်လႅၵ်ႈလၢႆႈၶၢႆႉယူႇတိၵ်းတိၵ်းၼၼ်ႉ မိူဝ်ႈဢၼ်မၼ်းၸဵပ်း မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇၼၼ်ႉ မၼ်းပဵၼ်တုၵ်ႉၶ။ မိူဝ်ႈဢၼ်မၼ်းမႆႈ မၼ်းႁွၼ်ႉၼၼ်ႉ မၼ်းပဵၼ်တုၵ်ႉၶ။ မိူဝ်ႈဢၼ်မၼ်းၼၵ်း မၼ်းၶႅင်ၼၼ်ႉ မၼ်းပဵၼ်တုၵ်ႉၶ။ မိူဝ်ႈဢၼ်မၼ်းၸပ်း မိူဝ်ႈဢၼ်မၼ်းၸိုမ်း မိူဝ်ႈဢၼ်မၼ်းပဵၼ် မိူဝ်ႈဢၼ်မၼ်းၸူႉၼၼ်ႉ မၼ်းပဵၼ်တုၵ်ႉၶ။ ၵေႃႈၼႆ မိူဝ်ႈဢၼ်မၼ်းယဵၼ်ဝႆႉ မိူဝ်ႈဢၼ်မၼ်းၼိမ်ဝႆႉၼၼ်ႉ မၼ်းပဵၼ်သုၶ ၼႂ်းႁွင်ႈထၢတ်ႈလူမ်းၼၼ်ႉ။ ၵေႃႈၼႆ မိူဝ်ႈမၼ်းဝဝ် မိူဝ်ႈမၼ်းဢွၼ်ႇၼၼ်ႉ မၼ်းပဵၼ်သုၶ။ မိူဝ်ႈဢၼ်မၼ်းယဵၼ်ၵတ်းဝႆႉ မိူဝ်ႈဢၼ်မၼ်းဢုၼ်ႇဝႆႉၼၼ်ႉၼႆႉ မၼ်းပဵၼ်သုၶ။ မိူဝ်ႈဢၼ်မၼ်းယၢႆႈဝႆႉၼၼ်ႉ မၼ်းပဵၼ်သုၶ။ မိူဝ်ႈဢၼ်မၼ်းယွတ်ႇဝႆႉၼၼ်ႉ မၼ်းပဵၼ်သုၶ။ မိူဝ်ႈဢၼ်မၼ်းလူႉၵႂႃႇၼၼ်ႉ မၼ်းပဵၼ်သုၶ။ မိူဝ်ႈဢၼ်မၼ်းယၢႆႈၼၼ်ႉၵေႃႈ မၼ်းပဵၼ်သုၶ။ ၵေႃႈၼႆ မိူဝ်ႈဢၼ်မၼ်းလႅၵ်ႈလၢႆႈၶၢႆႉယူႇ တူၺ်းၵႂႃႇယဝ်ႉ တူၺ်းၵႂႃႇယဝ်ႉ ၵႂႃႇယူႇတိၵ်းတိၵ်း ၼႂ်းသၽေႃးထၢတ်ႈ လိၼ် ၼမ်ႉ လူမ်း ၾႆး ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ မၼ်းဝၢင်းပႅတ်ႈၼႃႇ၊ ပွႆႇမၼ်းႁဵတ်းၵေႃႈ ပွႆႇမၼ်းႁဵတ်းလႄႈ ဢမ်ႇဝူၼ်ႉသင်ၼႆႉ။ ဢၼ်ဢမ်ႇဝူၼ်ႉသင်ၼႆႉ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ ၼႆႉပွင်ႇဝႃႈ ဢမ်ႇမီးယၢၼ်ႇဝူၼ်ႉ။ ၼႂ်းဝေႇတၼႃႇ သၢမ်ပိူင်သၢမ်ပႃးၼၼ်ႉ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေ ရုပ်ႈထၢတ်ႈ ၼၢမ်ႇထၢတ်ႈ ဢၼ်ႁွင်ႉဝႃႈ ရူႇပၶၼ်ႇထႃႇလႄႈ ဝိၺ်ႇၺႃႇၼၶၼ်ႇထႃႇလႄႈ မၼ်းၸင်ႇလႆႈမီး ၵမ်းၵေႃႈတုၵ်ႉၶ ၵမ်းၵေႃႈသုၶ ၵမ်းၵေႃႈတုၵ်ႉၶၵေႃႈဢမ်ႇပဵၼ် သုၶၵေႃႈဢမ်ႇပဵၼ် လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ ၸင်ႇလႆႈဝႃႈ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ပေႃးဝႃႈၸိူင်ႉၼၼ်ၸိုင်ၼႆၵေႃႈ ၸဝ်ႈၵပ်ႉပၼႆႉ ပဵၼ်ရႁၼ်းတႃႇၵႂႃႇ။ ၵမ်းၼႆႉ ၸဝ်ႈမႁႃႇၼႃႇမၼႆႉ သမ်ႉပဵၼ်သေႃးတႃႇပၼ်ႇၵႂႃႇ။ ၵမ်းၼႆႉ သမ်ႉမႃးၶိုၼ်းသိုပ်ႇႁေႃးၵႂႃႇထႅင်ႈ သၺ်ႇၺႃႇၼၶၼ်ႇထႃႇပိတုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇပိတုၵ်ႉၶႃႇ။ ပေႃးဝႃႈ သၺ်ႇၺႃႇၼႂ်းပရမတ်ႉတႄႉတႄႉၼႆႉ ၼႆႉႁဝ်းဝႃႈလွင်ႈပရမတ်ႉဢႃႈ။ မိူဝ်ႈဢၼ်ရုပ်ႈထၢတ်ႈ ၼၢမ်ႇထၢတ်ႈ လႄႈ ဝေႇတၼႃႇၼၼ်ႉ မၼ်းႁဵတ်းႁၢင်ႈသၢင်ႈပွင်ယူႇ လႅၵ်ႈလၢႆႈၶၢႆႉယူႇ တုၵ်ႉၶၽွင်ႈ သုၶၽွင်ႈ ဢုပဵၵ်ႉၶႃႇၽွင်ႈ မိူဝ်ႈမၼ်းလႅၵ်ႈလၢႆႈၶၢႆႉယူႇ ၼႂ်းရုပ်ႈ ၼႂ်းဝိၺ်ႇၺၢၼ်ႇ ၼႂ်းဝေႇတၼႃႇၼၼ်ႉ သၺ်ႇၺႃႇမၢႆတွင်းၼႆႉ ၵေႃႈလႆႈ ပေႃးထိုင်ၵိၼ်ၶၢဝ်းယၢမ်းမႃးၼႆႉ ၵေႃႈပေႃး 1 ၼႃႇရီႇ ၵေႃႈၸဵပ်းယူႇတီႈၵဝ်ႇတီႈလဵဝ်ၼၼ်ႉၼႃႇ။ ပေႃးထိုင်ၵိၼ်ၶၢဝ်းယၢမ်းမၼ်းတွင်းၼႃႇ 15 မိၼိတ်ႉၼႆႉ ၵေႃႈၵႂႃႇၸဵပ်းယူႇတီႈၵဝ်ႇတီႈလဵဝ်ၼၼ်ႉၼႃႇ။ ၵမ်းၵႂႃႇၸဵပ်းတႃတိၼ်ဝႃႈ ၵမ်းမႃးၸဵပ်းႁူဝ်ၶဝ်ႇ ၵမ်းၸဵပ်းဢႅဝ်ဝႃႈ မၼ်းမေႃတွင်းၼႃႇ ၼႂ်းသၺ်ႇၺႃႇၼၶၼ်ႇထႃႇၼႆႉ။ ၵွပ်ႈပိူဝ်ႈဝႃႈ မၼ်းႁွင်ႉဝႃႈ မၼ်းပဵၼ်ၸႂ်တွင်းၼၼ်ႉၼႃႇ။ ဢၼ်ၼႆႉ ၵွပ်ႈပိူဝ်ႈမီးဢၼ်ၼႆႉ ဢၼ်ၼႆႉလႄႈ မၼ်းၸင်ႇလႆႈဝႃႈ မၼ်းပဵၼ်တုၵ်ႉၶ။ ၵူၺ်းၵႃႈ ပေႃးႁႂ်ႈႁဝ်းသပ်းလႅင်း ႁႂ်ႈပွင်ႇၸႂ်ငၢႆႈငၢႆႈၼႆႉ ပေႃးဝႃႈမၼ်းပဵၼ်ၸိူင်ႉၼၼ်မႃးၼႆႉ မၢင်ပွၵ်ႈ ႁဝ်းႁဵတ်းတြႃးမႃးႁိုင်ႁိုင်ၼႆႉ ႁဝ်းတေဢမ်ႇၵႄႈလိတ်ႈလႆႈ။ ဢၼ်ၼႆႉ မၼ်းယၢပ်ႇတႄႉတႄႉ ၼႂ်းသၺ်ႇၺႃႇၼၶၼ်ႇထႃႇၼႆႉ ပေႃးႁဝ်းဢမ်ႇမေႃၵႄႈလိတ်ႈ လၢႆးၵႄႈလိတ်ႈမၼ်းၼေႃႈ တေလႆႈႁဵတ်းႁိုဝ်လႃႇ။ မိူဝ်ႈဢၼ်သၺ်ႇၺႃႇၼၶၼ်ႇထႃႇတူဝ်ၼၼ်ႉမႃးၼႆႉ ပေႃးဝႃႈမၼ်းၼင်ႈၶႅၼ်ႇတၢၼ်ႇႁိုဝ်ၵေႃႈယဝ်ႉဢႃႈ ၼင်ႈၶၢမ်ႇတၢၼ်ႇႁိုဝ်ၵေႃႈယဝ်ႉ ပေႃးဢၼ်ၼၼ်ႉမႃးၼႆႉ ယိင်ႈလဵၵ်ႉၵႃႈႁိုဝ်ၵေႃႈ ယိင်ႈၸဵပ်းၵႃႈၼၼ်ႉ ၼႂ်းသၺ်ႇၺႃႇၼၶၼ်ႇၼႆႉ။ မၼ်းပေႉတွင်းၵေႃႈဢမ်ႇႁူႉ မိူၼ်ၼင်ႇႁူဝ်ႉၼႆႉ မၼ်းမိူၼ်ၼင်ႇၶၢမ်ႈလႆႈဢႃႈ။ လၢႆးၵႄႈမၼ်း တေလႆႈၵႄႈႁိုဝ်လႃႇ တူၺ်းႁႂ်ႈႁၼ်ထိုင် ဢၼ်တီႈမၼ်းလႅၵ်ႈလၢႆႈၶၢႆႉ မၼ်းမီးတီႈၼၼ်ႈတီႈလဵဝ် တူၺ်းၶဝ်ႈၵႂႃႇလီလီဝႃႈ မၼ်းမီးၵၢၼ်လႅၵ်ႈလၢႆႈၶၢႆႉ။ သင်ဝႃႈဢမ်ႇပေႉမၼ်းလႆႈၼႆၵေႃႈ ပွႆႇၽႃႈဝႆႉၵမ်းၼိုင်ႈၵွၼ်ႇ ပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ဢဝ်ၸႂ်ၼၼ်ႉမႃးဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢဝ်ဢၼတ်ႉတၼၼ်ႉၵႂႃႇတတ်းတီႈဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈ။ ၵမ်းၼႆႉ ယင်းဢမ်ႇပႆႇပေႉတိူဝ်ႉ ပေႃးဢမ်ႇပႆႇပေႉတိူဝ်ႉၼႆ ၽႃႈပႅတ်ႈလႆႈၵွၼ်ႇ တူၺ်းလူမ်းထူၺ်ႈၸႂ်ဢၼ်လဵဝ်ၵူၺ်း။ ၵမ်းၼႆႉ ပေႃးမၼ်းမႃးၸူႉတုမ်ပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆ ႁၼ်ပဵၼ်ဢၼ်ၼိုင်ႈဢၼ်လဵဝ် တုၵ်ႉၶမၼ်းဢမ်ႇၵႂႃႇတၢင်းလႂ် မၼ်းပဵၼ်ဢၼ်ၼိုင်ႈဢၼ်လဵဝ် ပေႃႇၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ သမ်ႉၶိုၼ်းၽႃႈလူမ်းထူၺ်ႈၸႂ်လႄႈ သိုပ်ႇဝူၼ်ႉတုၵ်ႉၶပဵၼ်ဢၼတ်ႉတၶိုၼ်း။ ဢၼ်ၼႆႉ လၢႆးၵႄႈၼႂ်းသၺ်ႇၺႃႇၼၶၼ်ႇထႃႇၼႆႉ မီးယူႇသၢမ်ပိူင်။ ပေႃးႁဝ်းၼင်ႈမႃးႁိုင်ႁိုင်ၼႆ မၼ်းမေႃမႃး မေႃပဵၼ်ၼႃႇ။ ဢၼ်ၼႆႉ တုၵ်ႉၶၶၢၼ်ၸႂ်ၼႃႇ ပေႃးၶႂ်ႈႁႆႈၶႂ်ႈႁွင်ႉ ယိင်ႈလဵၵ်ႉၵေႃႈ ထၢင်ႇဝႃႈမၼ်းတေၶႅၼ်းၼၼ်ႉၵၼ်ၼႃႇ တႅင်းဢဝ်တႅင်းထၢင်ႇ ဢၼ်ၼႆႉ ၵွပ်ႈပိူဝ်ႈဝႃႈ မၼ်းမီးသၺ်ႇၺႃႇၼၶၼ်ႇထႃႇတူဝ်ၼႆႉလႄႈ မၼ်းၸင်ႇလႆႈဝႃႈ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆ မၼ်းပဵၼ်ဢၼတ်ႉတသၽေႃးၼႆ။ ပေႃးပဵၼ်ၸိူင်ႉၼၼ်ယဝ်ႉၸိုင်ၼႆ ၸဝ်ႈမႁႃႇၼႃႇမၼႆႉ ပဵၼ်ရႁၼ်းတႃႇၵႂႃႇ။ ၵမ်းၼႆႉ ၸဝ်ႈဢသၸ္ၸိၼႆႉ သမ်ႉပဵၼ်သေႃးတႃႇပၼ်ႇ။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈသိုပ်ႇႁေႃးထႅင်ႈ သင်ႇၶႃႇရၼၶၼ်ႇထႃႇပိတုၵ်ႉၶႃႇၼႆႉ မၼ်းသမ်ႉၶိုၼ်းမႃးႁုပ်ႈၸုပွင်း ရူႇပၶၼ်ႇထႃႇပိတုၵ်ႉၶႃႇ၊ ဝိၺ်ႇၺႃႇၼၶၼ်ႇထႃႇပိတုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇပိတုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇပိတုၵ်ႉၶႃႇ။ မၼ်းႁုပ်ႈပွင်းၸိူင်ႉႁိုဝ်လႃႇ။ ၼႂ်းၸႂ်ႁၼ်ရူပ်ႈ၊ ၼႂ်းၸႂ်ႁူႉၼၢမ်ႇ၊ ၼႂ်းၸႂ်ႁပ်ႉဝေႇတၼႃႇ၊ ၼႂ်းၸႂ်ဢၼ်မၢႆတွင်းၼၼ်ႉ မၼ်းပိုင်ႈဢိင်လိူဝ်ၵၼ်သေ သိုပ်ႇပဵၼ်သိုပ်ႇလူႉယူႇ။ ရူပ်ႈၼၼ်ႉၵေႃႈ သိုပ်ႇပဵၼ်သိုပ်ႇလူႉယူႇ ရူႇပၶၼ်ႇၼၼ်ႉ၊ ဝိၺ်ႇၺႃႇၼၼ်ႉၵေႃႈ သိုပ်ႇပဵၼ်သိုပ်ႇလူႉယူႇ၊ ဝေႇတၼႃႇၼၼ်ႉၼႆၵေႃႈ သိုပ်ႇပဵၼ်သိုပ်ႇလူႉယူႇ၊ သၺ်ႇၺႃႇၼၼ်ႉၼႆၵေႃႈ သိုပ်ႇပဵၼ်သိုပ်ႇလူႉယူႇ။ ၵွပ်ႈပိူဝ်ႈဝႃႈ မၼ်းသိုပ်ႇပဵၼ်သိုပ်ႇလူႉလႄႈ ၸင်ႇလႆႈဝႃႈ မၼ်းမီးၵၢၼ်လႅၵ်ႈလၢႆႈၶၢႆႉယူႇတိၵ်းတိၵ်း ဢမ်ႇၵိုတ်းဢမ်ႇလိုဝ်ႈ ဢၼ်ႁွင်ႉဝႃႈ ရုပ်ႈထၢတ်ႈဢၼ်လူင်ၼၼ်ႉ ဢၼ်ယႂ်ႇၼၼ်ႉ မၼ်းဢမ်ႇၵိုတ်းဢမ်ႇလိုဝ်ႈ ၵမ်းၶၢႆႉၵႂႃႇတၢင်း ၵမ်းဝႅၼ်ၵႂႃႇႁွၼ်ႉ ၵမ်းဝႅၼ်မႃးၵတ်း ၵမ်းဝႅၼ်ၵႂႃႇၸဵပ်း ၵမ်းဝႅၼ်ၵႂႃႇ ဢၼ်ၼႆႉ ၸင်ႇလႆႈဝႃႈ မၼ်းလႅၵ်ႈလၢႆႈၶၢႆႉ ၸင်ႇလႆႈႁွင်ႉဝႃႈ သင်ႇၶႃႇရၼၶၼ်ႇထႃႇပိတုၵ်ႉၶႃႇ။ မိူဝ်ႈဢၼ်သင်ႇၶႃႇရၼၶၼ်ႇထႃႇပိတုၵ်ႉၶႃႇ မၢင်ပွၵ်ႈႁဝ်းတေထၢင်ႇဝႃႈ ႁဝ်းလႆႈတြႃးယဝ်ႉၼႆ ပေႃးႁဝ်းယၵ်ႉယၵ်ႉတူၺ်း ပေႃးၸဵပ်းမၼ်းလူႉၵႂႃႇ တူၺ်းတူၺ်းၵႂႃႇ လူႉၵႂႃႇ တူၺ်းတူၺ်းၵႂႃႇ လူႉၵႂႃႇ ဢၼ်ၼၼ်ႉၸႂ်ႈ ၼၼ်ႉမၼ်းတိတ်းယူႇၼႂ်းသင်ႇၶႃႇရၼၶၼ်ႇထႃႇ မၼ်းတိတ်းယူႇတီႈၼၼ်ႈ။ မၢင်ပွၵ်ႈႁဝ်းႁၼ် ႁဝ်းႁၼ်ပဵၼ်လူႉယဝ်ႉဢႃႈ ႁဝ်းႁၼ်လီလီယဝ်ႉဢႃႈ ဢမ်ႇပႆႇၸႂ်ႈတိူဝ်ႉ ပဵၼ်သင်ႇၶႃႇရၼၶၼ်ႇထႃႇ။ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်လႅၵ်ႈလၢႆႈယူႇလႄႈ မၼ်းပႆႇပဵၼ်ၼိပ်ႉပၢၼ်ႇတိူဝ်ႉ။ ပေႃးမၼ်းလႅၵ်ႈလၢႆႈယဝ်ႉၼႆ မၼ်းၸင်ႇလႆႈႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ဢၼ်လႅၵ်ႈလၢႆႈပဵၼ်ဢၼ်လႂ် ပဵၼ်ဢၼတ်ႉတ။ ဢၼိၸ်ႉၸလႄႈတုၵ်ႉၶၼႆႉ ဢမ်ႇမီးယဝ်ႉဢႃႈ ပဵၼ်ဢၼတ်ႉတဢၼ်လဵဝ်။ ဢၼ်ၼႆႉပွင်ႇဝႃႈ မၼ်းလႅၵ်ႈလၢႆႈယဝ်ႉ။ ပေႃးဝႃႈမၼ်းယင်းတိုၵ်ႉသိုပ်ႇပဵၼ်သိုပ်ႇလူႉ ယၵ်ႉတူၺ်းၵႂႃႇလူႉၵႂႃႇၼႆ ဢမ်ႇပႆႇၸႂ်ႈတိူဝ်ႉ။ မိူဝ်ႈဢၼ်သင်ႇၶႃႇရၼၶၼ်ႇထႃႇ လႅၵ်ႈလၢႆႈၶၢႆႉယူႇတိၵ်းတိၵ်းၼၼ်ႉၼႆ မၼ်းတေမီးဝေႇတၼႃႇသွင်ပိူင်ၵူၺ်း။ တေႃးမၼသဝေႇတၼႃႇ သေႃးမၼသဝေႇတၼႃႇ။ ပေႃးတုၵ်ႉၶၵေႃႈ တုၵ်ႉၶတီႈသုတ်း၊ ပေႃးသုၶၵေႃႈ သုၶတီႈသုတ်း၊ မီးသွင်ပိူင်ၼႆႉ။ ၵွပ်ႈပိူဝ်ႈမၼ်းမီးၸိူင်ႉၼၼ်လႄႈ ၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ မၼ်းပဵၼ်ဢၼတ်ႉတသၽေႃးၼႆ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၸဝ်ႈဢသၸ္ၸိ ပဵၼ်ရႁၼ်းတႃႇၵႂႃႇ။ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ မၼ်းဢမ်ႇၸႂ်ႈဝႃႈ လႆႈၵမ်းလဵဝ် လႆႈပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉဢႃႈ။ မိူၼ်ၼင်ႇႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ ႁဝ်းပွင်ႇၸႂ်ၼႂ်းတူဝ်ၵေႃႈလီ တီႈမၼ်းမႃးၼိပ်ႉၸၢၵ်ႈႁဝ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇ တီႈမၼ်းမႃးၼိပ်ႉၸၢၵ်ႈႁဝ်း တီႈႁဝ်းၵႂႃႇတိတ်းႁူဝ် တိတ်းၶႃ တိတ်းမိုဝ်း မၢင်ပွၵ်ႈႁဝ်းပဵၼ် ဢဵၼ်ၵဝ်ပိူင်ႈဝႃႈႁေ တွင်ႉၵဝ်ၶႂ်ႈၸဵပ်းဢိတ်းၼိုင်ႈ ပဵၼ်ဢသႃႇဢဵင်ႇ ပဵၼ်သင်ၵေႃႈယဝ်ႉတႄႉ ဢၼ်ၼႆႉပွင်ႇဝႃႈ ႁဝ်းယင်းတိတ်းယူႇၼႂ်းရုပ်ႈ။ ဢၼ်ၼႆႉပွင်ႇဝႃႈ ပေႃးမၼ်းပေႃႇၵိူတ်ႇၶိုၼ်ႈမႃး ႁဝ်းတေလႆႈတတ်းႁတ်းႁတ်း ဝႃႈမၼ်းဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ။ ၵေႃႈၼႆႉ ပေႃႇၵိူတ်ႇၶိုၼ်ႈတီႈၸႂ် တူဝ်တႄႉလီယူႇ ၵူၺ်းၵႃႈၸႂ်ၼႆႉ ပဵၼ်သင်ၵေႃႈဢမ်ႇႁူႉ ၵမ်းသုၵ်ႉတၢင်းၼႆႉ ၵမ်းသုၵ်ႉတၢင်းၼၼ်ႉ ၸႂ်ပေႃး ၸႂ်ႁူၵ်ႉ ၸႂ်ႁၢႆႉၼႃႇ ၸႂ်ဢမ်ႇလီ။ ဢၼ်ၼႆႉပွင်ႇဝႃႈ သႅင်လီမၼ်းမီးတီႈၸႂ်ႁဝ်းၼၼ်ႉ ႁဝ်းႁူႉႁၼ် ႁႂ်ႈတူၺ်းၶဝ်ႈၵႂႃႇ ႁၼ်ၼႂ်းၼၼ်ႉ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ်တႄႉ ပဵၼ်ဢၼတ်ႉတ။ ၵေႃႈၼႂ်းဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁဵတ်းသင်ၵေႃႈဢမ်ႇႁူႉ မၢင်ဝၼ်းၵေႃႈ ဢသင်ပျေႃႇၼႃႇ ၸေႃႇၼႃႇ သိူဝ်းသႃႇၸႂ်ၼႃႇ မၢင်ဝၼ်းမၢင်ယၢမ်းၵေႃႈ ဢသင်တုၵ်ႉၶၶၢၼ်ၸႂ်ၼႃႇ ပဵၼ်သင်ၵေႃႈဢမ်ႇႁူႉ မၢင်ၵမ်းၵေႃႈ ဢသင်ဝၢင်းလႆႈယူႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ။ ၼႂ်းၸႂ်ဝေႇတၼႃႇ ၼႂ်းၸႂ်ဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ဢေႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢၼတ်ႉတ၊ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢၼတ်ႉတ၊ ဢုပဵၵ်ႉၶႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢၼတ်ႉတ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ယႃႇပေၵူဝ် မၼ်းဢမ်ႇမၼ်ႈၵိုမ်း ဢၼတ်ႉတ။ သုၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ယႃႇပေၼႅတ်ႈၸူမ်းတိူဝ်ႉ မၼ်းဢမ်ႇမၼ်ႈၵိုမ်း ဢၼတ်ႉတ။ ဢုပဵၵ်ႉၶႃႇတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ယႃႇပေၼႅတ်ႈၶၢၼ်ႉတိူဝ်ႉ မၼ်းဢမ်ႇမၼ်ႈၵိုမ်း ဢၼတ်ႉတ။ ဢၼ်ၼႆႉ လၢႆးတႅပ်းတတ်းမၼ်း မၢင်ၵေႃႉမၢင် မၼ်းဢမ်ႇမိူၼ်ၵၼ်ၼႃႇ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းတေမီးၼိုင်ႈၵေႃႉၵေႃႉ မၼ်းတေဢမ်ႇမိူၼ်ၵၼ်။ မၢင်ၵေႃႉၵေႃႈ တိတ်းယူႇၼႂ်းရုပ်ႈ တိတ်းယူႇၼႂ်းရူႇပၶၼ်ႇ ဝိၺ်ႇၺႃႇၼၶၼ်ႇ ဝေႇတၼႃႇၼၶၼ်ႇ ၵေႃႈၼႂ်းသၺ်ႇၺႃႇၼၶၼ်ႇၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၼႂ်းသၺ်ႇၺႃႇၼၶၼ်ႇၼၼ်ႉၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈ ယၢင်ႇမၼ်းၼင်ႈမိူဝ်ႈလႂ်ၵေႃႈ ၸဵပ်းတီႈၵဝ်ႇတီႈလဵဝ် ပေႃးဢမ်ႇမေႃလူႉ ဢမ်ႇမေႃၵွႆ ဢမ်ႇမေႃၵႂႃႇႁေပေႃး ဢၼ်ၼႆႉ ပေႃးဝႃႈၸႂ်မၼ်းၵႂႃႇတွင်းယူႇၸိူင်ႉၼၼ်ၸိုင် ၼႂ်းလၢႆးၵႄႈၵေႃႈ ဝႃႈမႃးမိူဝ်ႈၸဝ်ႉယဝ်ႉ ဢဝ်ဢၼ်ၼၼ်ႉၵႂႃႇၵႄႈတူၺ်း ဢဝ်ၼၼ်ႉၵႄႈတူၺ်း ဢဝ်ပွၵ်ႈၶိုၼ်း ယႃႇပေၵႂႃႇသင်ႇမၼ်း ယႃႇပေၵႂႃႇၸီႉမၼ်း ၸွမ်းတၢၼ်ႇႁိုဝ်ၵေႃႈယဝ်ႉဢႃႈ မၼ်းၵေႃႈလဵၵ်ႉတၢၼ်ႇႁိုဝ်ၵေႃႈ မၼ်းၸဵပ်းတၢၼ်ႇၼၼ်ႉ မၼ်းတေၵၢႆပဵၼ် မၼ်းတေပွင်ႇဝႃႈ မၼ်းပဵၼ်သတိၼမ်းၼႃႈၵႂႃႇ ႁဝ်းတေလႆႈၽၢႆႇၵေႃႈ ယွၵ်ႇႁႂ်ႈမၼ်းဢွၵ်ႇမႃးၵေႃႈ ႁဝ်းဝႃႈ ထၢင်ႇဝႃႈမၼ်းလဵၵ်ႉ မၼ်းၸဵပ်းၼႆ မၼ်းၶႅၼ်းၸဵပ်းဢႃႈ။ ဢၼ်ၼၼ်ႉ ပေႃးမၼ်းႁၼ်ၸိူင်ႉၼၼ်ၸိုင်ၼႆႉၵေႃႈ ၶိုဝ်းႁဝ်းတတ်း ဢေႃႈ ဢၼ်ၼႆႉၵေႃႈ ဢမ်ႇမၼ်ႈၵိုမ်းၼႆႉ ဢၼ်ၼႆႉၵေႃႈ ဢမ်ႇမၼ်ႈၵိုမ်းၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၼႆႉ ႁဝ်းဢမ်ႇၸၢင်ႈဝူၼ်ႉယၢင်ႇၼႆၵေႃႈ ဢေႃႈ ၼႆႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ မၼ်းယင်းတူၼ်ႈ မၼ်းယင်းတွတ်ႇ ဢမ်ႇၸႂ်ႈၵေႃႈ ပေႃးႁဝ်းႁတ်းတႄႉတႄႉၵေႃႈ ၶဝ်ႈၵႂႃႇႁၼ်တီႈမၼ်းတွတ်ႇဢႃႈ မၼ်းတွတ်ႇတိုၵ်းတိုၵ်း တိုၵ်းတိုၵ်း တိုၵ်းတိုၵ်းဝႆႉၸိူင်ႉၼႆ မိူၼ်ၼႃႇလီႇၼၼ်ႉၼႃႇ။ ဢၼ်ၼႆႉ ဢေႃႈ တီႈတႄႉမၼ်း မၼ်းၵိုမ်းလူး မၼ်းမီးဢၼ်လဵဝ်တႄႉလူး ဢေႃႈ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဢဝ်ၼႆႉၵႄႈၵႂႃႇ။ ၵေႃႈၼႂ်းသင်ႇၶႃႇရၼၶၼ်ႇထႃႇၼႆႉ ၵေႃႈၼႂ်းမၢင်ပွၵ်ႈၼႆႉ ပေႃးႁဝ်းသိုပ်ႇ ပေႃးႁဝ်းမႃးၼင်ႈတြႃးယဝ်ႉၼႆႉ ပေႃးမၼ်းၸဵပ်းပေႃႇၵိူတ်ႇၶိုၼ်ႈမႃးယဝ်ႉၼႆႉ ႁဝ်းသမ်ႉယၵ်ႉယၵ်ႉ သမ်ႉလူႉၵႂႃႇ တူၺ်းတူၺ်းၵႂႃႇ ယၵ်ႉယၵ်ႉ သမ်ႉလူႉၵႂႃႇ ပေႃးၸဵပ်းမၼ်းပေႃႇၵိူတ်ႇၶိုၼ်ႈမႃး ဢၼတ်ႉတ ဢၼတ်ႉတ လူႉၵႂႃႇ ဢၼတ်ႉတ ဢၼတ်ႉတ လူႉၵႂႃႇ။ ပေႃးမၼ်းပဵၼ်ၸိူင်ႉၼၼ်ယူႇတိၵ်းတိၵ်းၸိုင်ၼႆႉ လၢႆးၼင်ႈႁဝ်းတႄႉ ဢမ်ႇပေႃးၶႂ်ႈမၢၼ်ႇယဝ်ႉဢႃႈ။ ႁဝ်းယႃႇပေၵႂႃႇၼင်ႈလၢႆးၵဝ်ႇယဝ်ႉ ႁဝ်းတေလႆႈပိၼ်ႇ။ ပေႃးႁဝ်းယၢမ်ႈဢဝ်သၢႆႉမႃးၶႂႃၵေႃႈ ဢဝ်ၶႂႃမႃးသၢႆႉ။ ပေႃးႁဝ်းယၢမ်ႈၼင်ႈတႅမ်ႇတႅမ်ႇၵေႃႈ ၶိုၼ်းၼင်ႈသုင်သုင်ၼႆ။ ဢၼ်ၼၼ်ႉပွင်ႇဝႃႈ ဢတ်ႉတမၼ်းၼွၼ်းလပ်း မၼ်းႁူႉၸၵ်းဢဝ်ဢႃႈ မၼ်းဢမ်ႇၶႂ်ႈပျႃးဢဝ်ဢႃႈ။ ၵွပ်ႈပိူဝ်ႈႁဝ်းႁူႉၸၵ်းမၼ်းၼႆယဝ်ႉၵေႃႈ မၼ်းၵေႃႈတၢႆဢဝ်ဢႃႈ။ တီႈတႄႉတႄႉမၼ်းၼႆႉၵေႃႈ တင်းပိုၵ်းတင်းမူတ်းတင်းသဵင်ႈ ၼႂ်းၶၼ်ႇထႃႇႁႃႈပိူင်ၼၼ်ႉၼႆႉ ပေႃးပွင်ႇၵႂၢမ်းတႆးႁဝ်းတႄႉတႄႉၼႆႉ ၸႂ်ႁၼ်ပဵၼ်ရုပ်ႈ ၸႂ်ႁူႉပဵၼ်ၼၢမ်ႇ ၸႂ်ႁပ်ႉပဵၼ်ဝေႇတၼႃႇ ၸႂ်တွင်းပဵၼ်သၺ်ႇၺႃႇ ၸႂ်လႅၵ်ႈလၢႆႈၶၢႆႉၼၼ်ႉပဵၼ်သင်ႇၶႃႇရ။ ၼႂ်းၸႂ်ႁႃႈၸႂ်ၼႆႉ မၼ်းပဵၼ်သင်ႇၶႃႇရ။ ၵေႃႈၼႆ ပေႃးမႃးႁုပ်ႈၸုပွင်းမူတ်းမူတ်းသဵင်ႈသဵင်ႈၼႆႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ။ သတ်ႉတဝႃႇတင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်းမူင်ႈမႅင်း တေႃႇထိုင်တူဝ်ၸၢင်ႉ ၼႂ်းဢပၢႆႇဢသီႇပုမ်ႇ မီးလႄႈသင်၊ မိူင်းၶူင်းၵၢင်လႄႈသင်၊ မိူင်းၽီလႄႈသင်၊ မိူင်းၽီႁူၵ်းၶူင်း မိူင်းသၢင် 15 ၶူင်းလႄႈသင်၊ ၼႂ်း 26 ပုင်ႇ တင်းမူတ်းတင်းသဵင်ႈၼၼ်ႉ ႁွင်ႉဝႃႈ သင်ႇၶႃႇရ တင်းမူတ်းတင်းသဵင်ႈ။ သင်ႇၶႃႇရ ၼႂ်းတူဝ်ႁဝ်းၼၼ်ႉၵေႃႈ ဝႃႈမႃး မူတ်းမူတ်းသဵင်ႈသဵင်ႈၼေႃႈ၊ ႁွင်ႉဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼၼ်ႉ ဢမ်ႇမၼ်ႈဢမ်ႇၵိုၼ်း လႅၵ်ႈလႅၵ်ႈၶၢႆႉၶၢႆႉ လၢႆႈလၢႆႈယူႇ၊ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈဢီႈပွၵ်ႈ၊ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ မိူၼ်ၼင်ႇတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈ၊ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ၵွပ်ႈပိူဝ်ႈဝႃႈ မၼ်းၵိူတ်ႇၵိူတ်ႇတၢႆတၢႆ လႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ ၸင်ႇလႆႈဝႃႈ မၼ်းပဵၼ်တုၵ်ႉၶ။ ပေႃးမၼ်းလႅၵ်ႈလၢႆႈၶၢႆႉၵေႃႈ မၼ်းပဵၼ်ၼႆ တုၵ်ႉၶၼႃႇ။ ၵွပ်ႈပိူဝ်ႈမၼ်းလႅၵ်ႈလၢႆႈၶၢႆႉလႄႈ ၸင်ႇလႆႈဝႃႈ ပဵၼ်တုၵ်ႉၶ။ ႁွင်ႉဝႃႈ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၵေႃႈၸႂ်ႈ၊ ဢေႇၵေႃး ထမ်ႇမေႃး ဢၼတ်ႉတႃႇ တူဝ်ၼႆႉၵေႃႈၸႂ်ႈ၊ ဢမ်ႇၸႂ်ႈၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ထမ်းတင်းမူတ်းတင်းသဵင်ႈ မီးယူႇ 84,000၊ သုတ်ႉတၼ်ႇတႃႇ 21,000၊ ဝိၼႆး 21,000၊ ဢၽိထမ်ႇမႃႇ 42,000၊ ႁုပ်ႈၸုပွင်းမူတ်းမူတ်းသဵင်ႈသဵင်ႈ မီးယူႇ 84,000။ ဢမ်ႇလူဝ်ႇၵႂႃႇဢဝ်တီႈလႂ် ပဵၼ်ဢၼတ်ႉတဢၼ်လဵဝ်ၵူၺ်း။ ဢၼ်ၼၼ်ႉၼႆႉ မၼ်းပဵၼ်ၶွင်ပိင်ႇၺႃႇ ပဵၼ်ဢတ်ႉတသဵင်ႈသဵင်ႈ။ ပေႃးမႃးႁုပ်ႈၸုပွင်းမူတ်းမူတ်းသဵင်ႈသဵင်ႈၼႆႉ ပဵၼ်ဢၼတ်ႉတ။ ၸင်ႇလႆႈဝႃႈ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရၼၼ်ႉ မၼ်းပဵၼ်ဢၼတ်ႉတ၊ ဢၼ်ၼႆႉ မၼ်းပဵၼ်တႃႇတီႈၵျၢင်ႉတိုဝ်းၵမ်ၵႂႃႇ ႁဝ်းဝႃႈ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရတင်းမူတ်းတင်းသဵင်ႈ ပဵၼ်ဢၼတ်ႉတ။ ပေႃးႁဝ်းႁၼ်ၸိူင်ႉၼင်ႇၼၼ်ၸိုင်ၼႆႉ ႁဝ်းတေလပ်းသင်ႇၶႃႇရလႆႈ။ ၵွပ်ႈပိူဝ်ႈႁဝ်းမီးတႃ ၺၢၼ်ႇပိင်ႇၺႃႇ မီးဝိၸႃႇယဝ်ႉလႄႈ ႁဝ်းတေလပ်းသင်ႇၶႃႇရလႆႈ။ ၵွပ်ႈပိူဝ်ႈႁဝ်းပဵၼ်ဢဝိၸႃႇ လႆႈသင်ႇၶႃႇရမႃးလႄႈ ဢၼ်ၼႆႉ ႁဝ်းတေလပ်းလႆႈ ႁဝ်းတေတတ်းလႆႈ။ ပေႃးမီးဝိၸႃႇၵေႃႈ ဢသင်ႇၶႃႇရဢမ်ႇမီးယဝ်ႉ တၢႆမူတ်းမူတ်းယဝ်ႉ ဢသင်ႇၶႃႇရဢမ်ႇၵိူတ်ႇယဝ်ႉ။ ဢၼ်ၼႆႉ ပေႃးမႃးႁုပ်ႈၸုပွင်းမူတ်းမူတ်းသဵင်ႈသဵင်ႈၼႆၵေႃႈ ၵေႃႈၼႆ ပေႃးဢမ်ႇပႆႇပွင်ႇၸႂ် ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉၼႆ သမ်ႉပိုင်ႈဢိင်လိူဝ်ၸိူင်ႉႁိုဝ်လႃႇ၊ သမ်ႉတေလႆႈဢွၵ်ႇၸိူင်ႉႁိုဝ်လႃႇ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉၼႆ။ ၼိုင်ႈ တေလႆႈမီးမၵ်ႉတႃၺၢၼ်ႇ သမ်ႇမႃႇတိတ်ႉထိ၊ သွင် တေလႆႈမီးမၵ်ႉတႃၺၢၼ်ႇ သမ်ႇမႃႇသင်ႇၵပ်ႉပ။ ၼႂ်းမၵ်ႉတႃၺၢၼ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းမိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼင်ႇၵဝ်ႇ။ ဢတ်ႉတၼႆႉ မၼ်းမိူၼ်ၼင်ႇတူဝ်ဝူဝ်း။ ပေႃးဢဝ်သတိမၢတ်ႈမၢႆတွင်းၼႆၼႆႉ သမ်ႉပဵၼ်မၢၵ်ႇလေႃႉဝူဝ်း။ မိူဝ်ႈႁဝ်းၶီႇဝူဝ်းယူႇၼၼ်ႉၼႆႉ မၢင်ပွၵ်ႈ ပေႃးလႅတ်ႇႁွၼ်ႉမႃးၼႆႉၵေႃႈ ၶွင်ႁဝ်းၶီႇဝူဝ်းၼႃႇ မၼ်းၵေႃႈမႆႈ မၼ်းၵေႃႈပဵၼ်ၽဝမၼ်း ၸၢင်ႈႁဵတ်းၸိူင်ႉႁိုဝ်လႃႇ။ ၵေႃႈၼႆ ပေႃးလူမ်းထူင်မႃးယဵၼ်ဢိတ်းၼိုင်ႈ ပေႃးၵႂႃႇၵႂႃႇ မႆႈ မၼ်းၵေႃႈမီးဢႃႈ မၼ်းၵေႃႈပဵၼ်သၽေႃးမၼ်းယူႇယဝ်ႉ။ မိူၼ်ၼင်ႇႁဝ်းႁေႃႈလေႃႉၵွၼ်ႇၼႆႉၵေႃႈ မၼ်းၵေႃႈမီးထၢတ်ႈလိၼ်ၼမ်ႉလူမ်းၾႆး တီႈမၼ်းထူင်မႃး မၢင်ပွၵ်ႈၵေႃႈ ပေႃးၵတ်းၵေႃႈဝႃႈၵတ်းပူၼ်ႉ၊ ပေႃးမႆႈၵေႃႈဝႃႈမႆႈပူၼ်ႉ၊ ပေႃးၸဝ်ႉၵေႃႈဝႃႈၸဝ်ႉပူၼ်ႉ၊ ပေႃးၶမ်ႈၵေႃႈဝႃႈၶမ်ႈပူၼ်ႉ။ ဢၼ်ၼႆႉမၼ်းပဵၼ်ထုင်းၸၢမ်ႇၶွင်မၼ်း။ တီႈၼႃႈတီႈပုၼ်ႈၽွၼ်းႁဝ်းၼၼ်ႉၼႆႉ ႁဝ်းလူဝ်ႇၶပ်းလေႃႉဝူဝ်းလႄႈ ထိုင်တၢင်းယိူင်းဢၢၼ်းၶွင်ႁဝ်းဝႆႉၼင်ႇၵဝ်ႇ။ မိူၼ်ၼင်ႇႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ မိူၼ်ၼင်ႇႁဝ်းၶီႇလေႃႉဝူဝ်း ဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼႆႉ ၶပ်းၵႂႃႇတိၵ်းတိၵ်း။ ဢဵၼ်ဢၢၼ်းႁဝ်းမီးတီႈလႂ်ၵေႃႈ ၶိုဝ်းႁဝ်းပွင်ႇ ဢဵၼ်ဢၢၼ်းႁဝ်းမီးယၢင်ႇၼၼ်ႉ မီးၼိပ်ႉပၢၼ်ႇ။ ဢၼ်ၼၼ်ႉၼႃႇ မၼ်းပဵၼ်သဵၼ်ႈတၢင်းသၢႆတၢင်းၶွင်ႁဝ်း။ ႁဝ်းလူဝ်ႇၵႂႃႇတိၵ်းတိၵ်းၵူၺ်း။ မၢင်ပွၵ်ႈႁဝ်းၵႂႃႇၸွမ်းၸႂ်ဝူဝ်းတႄႉ ဢမ်ႇလႆႈ။ ဝူဝ်းၼႆႉ ပေႃးမၼ်းႁၼ်ယိူဝ်ႈႁၼ်ယႃႈ ပၢၼ်မၼ်းၵိၼ်ဢိမ်ႇတၢၼ်ႇႁိုဝ်ၵေႃႈယဝ်ႉ၊ ပေႃးမၼ်းႁၼ်ၼမ်ႉၵေႃႈ ၶႂ်ႈၵိုတ်းၵိၼ်ယူႇတိၵ်းတိၵ်းဢႃႈ၊ ႁၼ်ယိူဝ်ႈႁၼ်ယႃႈၵေႃႈ ၶႂ်ႈၵိၼ်ယူႇတိၵ်းတိၵ်းဢႃႈ၊ ႁၼ်ၵေႃႉႁၼ်ၵူႈ မၼ်းၶႅၼ်းႁၢႆႉဢႃႈ။ ၸင်ႇလႆႈဝႃႈ ပေႃးတေလႆႈၸၼ်ၸိူၵ်ႈဝႆႉၶွၼ်ၼိုင်ႈၼၼ်ႉၼႃႇ တီႈၵူၼ်းႁေႃႈမၼ်းၼၼ်ႉ ၶွၼ်ၼိုင်ႈ ႁႂ်ႈမၼ်းယၢပ်ႇၶွၼ်ၼိုင်ႈၼႃႇ။ ပေႃးဢမ်ႇထိင်းတၢၼ်ႇၼၼ်ႉတႄႉ မၼ်းၵိုတ်းတိၵ်းတိၵ်းဢႃႈ၊ ၸၢမ်းတူၺ်းလူး ယႃႇပေၸၼ်ၸိူၵ်ႈ ယႃႇပေၽတ်ႉမၼ်းတူၺ်း၊ တၢင်းၶႂ်ႈသိုဝ်ႈတၢၼ်ႇလႂ်ၵေႃႈသိုဝ်ႈ မၼ်းတိုၼ်းၵိုတ်းယူႇတိၵ်းတိၵ်းၼၼ်ႉၼႃႇ ဝူဝ်း။ တေလႆႈၸၼ်ၸိူၵ်ႈပဵၼ်သမ်ႇမႃႇတိတ်ႉထိ ပႆႇၸႂ်ႈတိူဝ်းၵႂႃႇတိၵ်းတိၵ်းၼႆႉ။ ပေႃးမၼ်းထွမ်ႇၼႆၵေႃႈ သမ်ႇမႃႇသင်ႇၵပ်ႉပ ဢဝ်မႆႉၶွၼ်ႉၽတ်ႉတိၵ်းတိၵ်းၼၼ်ႉၼႃႇ။ ဢၼတ်ႉတ ဢၼတ်ႉတ ၵႂႃႇတိၵ်းတိၵ်း ပႆႇထိုင်တိူဝ်းၼႆႉ။ မိူဝ်ႈမၼ်းၵႂႃႇတိၵ်းတိၵ်းၼၼ်ႉၼႆၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ မၢင်ပွၵ်ႈၵေႃႈလႅတ်ႇမႆႈ မၢင်ပွၵ်ႈၵေႃႈၾူၼ်တူၵ်း၊ ပေႃးၾူၼ်တူၵ်းၵေႃႈၵတ်း ပေႃးလႅတ်ႇမႆႈၵေႃႈႁွၼ်ႉ။ ၵမ်းၼႆႉ ပေႃးယူႇယူႇ ပေႃးၼင်ႈႁိုင်ၵေႃႈၸဵပ်းမႃးၼႆႉ ၼင်ႈလေႃႉဝူဝ်းၵေႃႈၸဵပ်းယူႇၼင်ႇၵဝ်ႇ။ ၵမ်းၵေႃႈပဵၼ်ဢုၵ်ႉပဵၼ်လုင် တူၵ်းၶုၵ်းတူၵ်းသင်ၼႆ မၼ်းၵေႃႈၸဵပ်းယူႇၼင်ႇၵဝ်ႇ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ၊ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး မိူၼ်ႁဝ်းပဵၼ်ၵူၼ်းႁေႃႈလေႃႉၵႂႃႇၼႆၵေႃႈ မၼ်းၵေႃႈမီးၸဵပ်းမီးၵႅၼ်ႇယူႇၼင်ႇၵဝ်ႇ။ ၵူၺ်းၵႃႈ မၼ်းၵေႃႈပဵၼ်သၽေႃးမၼ်းၼႃႇ၊ ႁဝ်းၵေႃႈလူဝ်ႇၵႂႃႇတိၵ်းတိၵ်းၼၼ်ႉၵူၺ်းၼင်ႇၵဝ်ႇ။ ႁဝ်းတေဢဵၼ်းဢၢၼ်းၵႂႃႇတီႈလႂ်ၼႆၵေႃႈ ထိင်းဝူဝ်းႁိုဝ်လႆႈၵေႃႈယဝ်ႉဢႃႈ။ ယႃႇပေၵႂႃႇၸွမ်းမၢၵ်ႇလေႃႉဝူဝ်းဢႃႈ၊ ပေႃးၵႂႃႇၸွမ်းမၼ်းၼႆ ပၵ်းၶိတ်းဢႃႈ။ ၵုမ်ႇၵႂႃႇတူၺ်းမၢၵ်ႇလေႃႉယူႇတႄႉ ပိူၼ်ႈမႃးတၢင်းလႂ်ၵေႃႈဢမ်ႇႁူႉဢႃႈ၊ ဝူဝ်းတေၸၼ်ၵႂႃႇတၢင်းလႂ်ၵေႃႈဢမ်ႇပႆႇႁူႉတိူဝ်ႉ၊ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼႆႉ။ ၼႂ်းပႃႇလိတႄႉႁွင်ႉဝႃႈ ယေႃးမၼသိၵႃႇရ ထိင်းဝူဝ်းႁိုဝ်လႆႈ ၽတ်ႉဝူဝ်းႁိုဝ်ပဵၼ်ၼႆႉ ၽတ်ႉလႆႈၵႂႃႇတိၵ်းတိၵ်းဢႃႈ။ ဢၼ်ၼႆႉ ၵေႃႈၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉလူးၼႆႉ ပိုင်ႈဢိင်လိူဝ်သေလႄႈ ဢၼ်လႂ်လႄႈ တေလႆႈၽႃႇသတ်းတတ်းပႅတ်ႈလႃႇ ပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇ တႃႇတေဢွၵ်ႇလႆႈၼႆႉ ၼႂ်းတၼ်ႇႁႃႇတၼ်ႇႁႃႇ မီးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ ၼင်ႇႁိုဝ်လႄႈ မၼ်းတေဢမ်ႇမီးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉၼႆႉ တေလႆႈပိုင်ႈဢိင်လိူဝ်သေ တုၵ်ႉၶ ဢၼ်မီးသၽေႃး ရုပ်ႈၼၢမ်ႇ ယွၼ်ႉပေႃးၵႂႃႇတၢင်းလင်ၶိုၼ်းဝႃႈ ရုပ်ႈၼၢမ်ႇၼၼ်ႉ မၼ်းပဵၼ်ရုပ်ႈထၢတ်ႈၼၢမ်ႇထၢတ်ႈ ဝိၺ်ႇၺၢၼ်ႇႁပ်ႉႁူႉ။ ပေႃးပဵၼ်ဝိၺ်ႇၺၢၼ်ႇႁပ်ႉႁူႉယဝ်ႉၵေႃႈ ၵိူတ်ႇၼၢမ်ႇ ရုပ်ႈၼၢမ်ႇ ပိုင်ႈဢိင်လိူဝ်သေရုပ်ႈၼၢမ်ႇ ပိုင်ႈဢိင်လိူဝ်သေဝိၸ်ႉၸႃႇ ပိုင်ႈဢိင်လိူဝ်သေဝိၺ်ႇၺၢၼ်ႇ ဝိၺ်ႇၺၢၼ်ႇဢၼ်ၸႂ်ႁူႉ ၼၢမ်ႇရုပ်ႈ ဢၼ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ မၼ်းမိူၼ်ၼင်ႇႁိုဝ်လႃႇ။ ရုပ်ႈၼၼ်ႉၼႆႉၵေႃႈ မၼ်းမိူၼ်ၼင်ႇ ပေႃးႁဝ်းဝႃႈလွင်ႈၵႃးၼႆႉၵေႃႈ မၼ်းမိူၼ်ၼင်ႇၵႃးဝႆႉၼင်ႇၵဝ်ႇ ၼႂ်းရုပ်ႈထၢတ်ႈၼၼ်ႉ မၼ်းမိူၼ်ၼင်ႇၵႃးၼၼ်ႉၼႃႇ။ ႁဝ်းတေဢဵၼ်းဢၢၼ်း ႁဝ်းတေၶီႇၵႃးၼႆႉၵေႃႈ မိူဝ်ႈႁဝ်းတေမႃးတီႈၼႆႈလႄႈသင် ႁဝ်းၵေႃႈဝႃႈ ၵႃးႁဝ်းၼႆႉၶႅမ်ႉၼႃႇဝႃႈ၊ မၢင်ယၢင်ႈၵေႃႈ တဵမ်လီၼႃႇဝႃႈ၊ တီႈလႂ်ၵေႃႈ မၼ်းၵွႆဢဝ်ဝႃႈ၊ ပလဵၵ်ႉမၼ်းၵေႃႈ မီးလဵပ်ႈလွႆးဢဝ်ဝႃႈ၊ ဢၼ်ၼၼ်ႉႁွင်ႉဝႃႈ ဝႆႉၸႂ်မိူၼ်ၼင်ႇၵႃး၊ ရုပ်ႈၼႆႉမိူၼ်ၼင်ႇၵႃး၊ ဝေႇတၼႃႇ ဢၼ်တုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မိူၼ်ၼင်ႇၼမ်ႉမၼ်း၊ ၸႂ်ႁူႉတူဝ်ၼႆႉၼႆႉ မိူၼ်ၼင်ႇၵူၼ်းႁေႃႈၵႃး။ ၵေႃႈၼႆ ပေႃးႁေႃႈၵႂႃႇတိၵ်းတိၵ်းယဝ်ႉၼႆ ၵုမ်ႇၵႂႃႇယဵပ်ႇယူႇတိၵ်းတိၵ်းၵေႃႈ ဢမ်ႇလႆႈၼင်ႇၵဝ်ႇ။ မၼ်းၵေႃႈၸၢင်ႈမီးတၢင်းၶွင်ႈၶမ်ယူႇ။ ၵၢပ်ႈပၢၼ်ၽွင်းယၢမ်းလဵဝ်တႄႉ မၢင်ပွၵ်ႈႁဝ်းၶဝ်ႈဝဵင်းၶဝ်ႈသင် ပေႃးဝႃႈမီးၾႆးၶဵဝ်ၼႆၵေႃႈ ႁဝ်းၵေႃႈလူဝ်ႇယဵပ်ႇၵႂႃႇတိၵ်းတိၵ်း၊ ပေႃးဢမ်ႇယဵပ်ႇၵေႃႈ တၢင်းလင်မႃးတမ်ပႅတ်ႈယဝ်ႉ။ ၵေႃႈၼႆ ပေႃးမီးၾႆးလႅင်ၼႆ ပေႃးႁဝ်းဢမ်ႇၵိုတ်းၼႆၵေႃႈ ႁဝ်းၵႂႃႇၼႆၵေႃႈ ၵႂႃႇယဝ်ႉ။ ၸွင်ႇတေဝႃႈ ၺၢၼ်ႇပိင်ႇၺႃႇၼႆႉ မၼ်းတေလႆႈၸႂ်ႉမိူဝ်ႈၶၢဝ်းတၢင်းဢၼ်ႁဝ်းယၢင်ႈတၢင်းၼၼ်ႉ။ ပေႃးႁၼ်ၾႆးၶဵဝ်ၵေႃႈ ယဵပ်ႇဝႆႉ၊ ႁၼ်ၾႆးလႅင်ၵေႃႈ ၵိုတ်းဢေႃႈ။ ပေႃးႁၼ်တၢင်းလုၵ်း တၢင်းဢုင် တၢင်းၵူၵ်ႉဢိတ်းၼိုင်ႈၵေႃႈ ဝိပ်ႇႁွၼ်းဢိတ်းၼိုင်ႈဢေႃႈ။ ပေႃးၵႃးပိူၼ်ႈမႃးၵေႃႈ ၶျေႃႉဢိတ်းၼိုင်ႈဢေႃႈ။ ပေႃးဢမ်ႇၸႂ်ႈ ၵႂႃႇတမ်သႂ်ႇပိူၼ်ႈ။ ဢၼ်ၼႆႉ ဢၼ်ႁွင်ႉဝႃႈ ၺၢၼ်ႇပိင်ႇၺႃႇၼႆႉ တေလႆႈၸႂ်ႉမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ၺၢၼ်ႇပိင်ႇၺႃႇၼႆႉ ပဵၼ်ဢၼတ်ႉတ ဢမ်ႇၸႂ်ႈ။ ဢၼ်ဢၼတ်ႉတၼၼ်ႉ မၼ်းပဵၼ်လၢႆးတႅပ်းတတ်းမၼ်း။ ပိင်ႇၺႃႇၼႆႉ ႁဝ်းတေလႆႈဢဝ်သင်လႄႈမႃးၸႂ်ႉလႃႇ၊ ႁဝ်းဝူၼ်ႉပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵေႃႈလႆႈ။ ဢၼ်ၼႆႉမၼ်းငၢႆႈၼႃႇ။ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ၸဵပ်းၵႅၼ်ႇတူင်ႉတွၼ်ႇၼႆႉ သၢၼ်ႇၼၼ်ႉပဵၼ်လူမ်း၊ ႁွၼ်ႉမႆႈပဵၼ်ၾႆး။ ဢၼ်ႁၼ်ငၢႆႈၼႆႉ သွင်ပိူင်ၼႆႉႁၼ်ငၢႆႈၼႃႇ။ ဢေႃႈ မၼ်းပဵၼ်ထၢတ်ႈလူမ်းၵူၺ်း၊ မၼ်းပဵၼ်ထၢတ်ႈၾႆးၵူၺ်း၊ ဢုပိူင်ႇၽွင်းငမ်းမၼ်းဢမ်ႇလႆႈ ပဵၼ်ဢၼတ်ႉတ။ ဢၼ်ၼႆႉမၼ်းပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇၼႆႉ ၽဝ်တိၵ်းတိၵ်း ဢၵိလေႇသၼၼ်ႉ။ ပေႃးမၼ်းပိုင်ႈဢိင်လိူဝ်သေတူဝ်ၼႆႉၼႆ ၸႂ်မၼ်းၽူင်ႉမၼ်းပိဝ် ၵမ်ႉၵႂႃႇတၢင်းၼႆႉ ၵမ်ႉၵႂႃႇတၢင်းၼႃႈ ႁႃသုၶဢဝ်တိၵ်းတိၵ်းဢႃႈ။ ပေႃးမၼ်းပိုင်ႈဢိင်လိူဝ်တူဝ်ၼႆႉတႄႉ ပေႃးမၼ်းႁၼ်ၵဝ်ယဝ်ႉၼႆတႄႉ တၼ်ႇႁႃႇ တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ မၼ်းဢမ်ႇမီးၵမ်းလဵဝ်။ ၶႂ်ႈလႆႈဢၼ်ၼႆႉ ၶႂ်ႈလႆႈဢၼ်ၼၼ်ႉ သေလၢႆဢၼ်ၼႆႉ သေလၢႆဢၼ်ၼၼ်ႉ ဢမ်ႇမီး။ ပေႃးယူႇယူႇယဝ်ႉၼႆ ပေႃးႁဝ်းတူၺ်းတူၺ်းတူၺ်းၵႂႃႇ ဢဝ်တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးယဝ်ႉၼႆ မိူၼ်ၼင်ႇယွၼ်ႉပွၵ်ႈၵႂႃႇမိူဝ်ႈၸဝ်ႉၼၼ်ႉ ထမ်းမီးႁၼ်ၼႆႉ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇတႄႉတႄႉၼႆႉ ႁႂ်ႈႁဝ်းႁၼ်ၼႆႉ။ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼၼ်ႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ တီႈၽြႃးပဵၼ်ၸဝ်ႈဝႃႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ သတ်ႉတဝႃႇတင်းမူတ်းတင်းသဵင်ႈ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇတႄႉတႄႉ သမ်ႉဢမ်ႇႁၼ်။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈၼၼ်ႉ ဢမ်ႇႁူႉဝႃႈမၼ်းပဵၼ်ဢၼတ်ႉတ၊ ႁူႉဝႃႈမၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ၼႆႉႁွင်ႉဝႃႈ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ဢႃႉငိူဝ်ႈ။ ဢၼ်ၼႆႉ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈတူဝ်ၼႆႉ ဢၼ်ၼႆႉ မၼ်းလူဝ်ႇတတ်းၶၢတ်ႇပႅတ်ႈ။ တႃႇတေတတ်းၶၢတ်ႇပႅတ်ႈၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼႆႉ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းယဝ်ႉၼႆ တုၵ်ႉၶမၼ်းၵေႃႈတေသုတ်းဢႃႉ။ မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉ ပေႃးယၢမ်းသုတ်းၵေႃႈ လူင်းၼင်ႇၵဝ်ႇ။ မိူၼ်ၼင်ႇႁိူဝ်းဝိၼ်ၶိုၼ်ႈတွင်ႉၾႃႉ ပေႃးထိုင်ၵိၼ်ၶၢဝ်းယၢမ်းၵေႃႈ လူင်းၼင်ႇၵဝ်ႇ။ မိူၼ်ၼင်ႇတႃဝၼ်းၶိုၼ်ႈလွႆမႃး ပေႃးယဝ်ႉတဵင်ႈ ဝၼ်းပေႃးယဝ်ႉၵေႃႈ တူၵ်းၼင်ႇၵဝ်ႇ။ ဢၼ်တီႈႁဝ်းဢမ်ႇယွမ်းႁပ်ႉဝႃႈ ႁဝ်းယုမ်ႇယမ်ဝႃႈ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉပွင်ႇဝႃႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ ထမ်းမီးဢမ်ႇႁၼ် ယုမ်ႇယမ်ဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼ်ၼႆႉ ႁဝ်းတေလႆႈ ဢဝ်ယႃငိူဝ်ႈႁဝ်းဢွၵ်ႇဢႃႉ၊ ဢဝ်ယႃငိူဝ်ႈ ငိူဝ်ႈပဵၼ်ဢႃႉ ဢႃႉတူဝ်ၼၼ်ႉ ဢႃႉငိူဝ်ႈတူဝ်ၼႆႉ တေလႆႈဢဝ်ဢွၵ်ႇ။ ဢၼ်တႃႇတေဢဝ်ဢႃႉငိူဝ်ႈဢွၵ်ႇ တီႈၽြႃးပဵၼ်ၸဝ်ႈဝႃႈ ဢတ်ႉတၼၼ်ႉ တေလႆႈဢဝ်ဢွၵ်ႇ၊ တေလႆႈဢဝ်တူဝ်ၵဝ်ဢွၵ်ႇ ၸႂ်ၵဝ်ဢွၵ်ႇ ၸဵပ်းၵဝ်ဢွၵ်ႇ။ ၸွင်ႇတေဝႃႈ ၶိုဝ်းႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်းၼၼ်ႉ ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ဝူၼ်ႉယူႇဢမ်ႇႁၼ်ၵေႃႈဢမ်ႇလႆႈ၊ ႁၼ်ယူႇသမ်ႉဢမ်ႇဝူၼ်ႉၵေႃႈဢမ်ႇလႆႈ၊ တေလႆႈႁၼ် ယဝ်ႉၵေႃႈဝူၼ်ႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်း ယုမ်ႇယမ်သတ်ႉထႃႇ မီးၵၢၼ်ယုမ်ႇယမ်သတ်ႉထႃႇ ၼႂ်းၵႂၢမ်းသင်ႇသွၼ်ၶွင်ၽြႃးပဵၼ်ၸဝ်ႈ ဝူၼ်ႉထိုင် ၽြႃးပဵၼ်ၸဝ်ႈႁဝ်း ၵျၢင်ႉတုၵ်ႉၶၸရိယႃႇမႃး သၢင်ႈပႃႇရမီႇမႃး ပေႃးတၢၼ်ႇႁိုဝ် ႁဝ်းသမ်ႉမႃးပဵၼ်ၵူၼ်းပုတ်ႉထယဝ်ႉၼႆၵေႃႈ ႁဝ်းၵေႃႈတေလႆႈယၢင်ႈတၢင်းၸွမ်းၽြႃးပဵၼ်ၸဝ်ႈႁဝ်း။ ဢၼ်ၼႆႉ ပေႃးႁဝ်းမႃးမိူဝ်ႈလႂ်ၼႆၵေႃႈ ႁႂ်ႈႁဝ်းၶုၵ်းၸႂ်လႆႈၽြႃးပဵၼ်ၸဝ်ႈ၊ ၶုၵ်းၸႂ်လႆႈထမ်းၵႂၢမ်းသင်ႇသွၼ်၊ ၶုၵ်းၸႂ်လႆႈဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ႁႂ်ႈပဵၼ်ႁႅင်းၸႂ်ႁဝ်းၵႂႃႇ။ ၼႆႉ ဝႆႉၸႂ်မိူၼ်ၼင်ႇၽြႃးပဵၼ်ၸဝ်ႈ ၵူႈသူႇသူႇ ၵူႈတီႈတီႈ ၵူႈတၢင်းတၢင်းၼႆႉ ၽြႃးပဵၼ်ၸဝ်ႈႁႆႈၼႆႉ ဢမ်ႇမီးလူး။ ဝတ်ႉလႂ်ဝႃးလႂ်ၼႆႉၵေႃႈ ယိုမ်ႉဝႆႉၼင်မႁႃႇပလိၼ်ႇၵမ်းလဵဝ်။ ၽြႃးပဵၼ်ၸဝ်ႈႁႆႈၼႆႉ ဢမ်ႇမီးလူး။ ပိူၼ်ႈႁႂ်ႈယုမ်ႉၵူႈဝတ်ႉၵူႈဝႃးၼႃႇ။ ဝႆႉၸႂ်မိူၼ်ၼင်ႇၼၼ် မိူဝ်ႈႁဝ်းသူႇတြႃးၵေႃႈ ႁႂ်ႈႁဝ်းမေႃႁူမ်ၸူမ်းၼႆလႄႈ ဝူၼ်ႉထိုင်ၼႃႈၽြႃးပဵၼ်ၸဝ်ႈႁဝ်း။ ဢမ်ႇႁၼ်ထိုင်ၽႂ်ၵေႃႈ ႁၼ်ထိုင်ပေႃႈႁဝ်း၊ ဢၼ်ပေႃႈႁဝ်းၼႆႉ ပဵၼ်ၽြႃးပဵၼ်ၸဝ်ႈ။ ဢၼ်ၼႆႉ ပေႃးႁဵတ်းၸိူင်ႉၼႆၵေႃႈ မၼ်းတေပဵၼ်ႁႅင်းၸႂ်ႁဝ်းၵႂႃႇတၢင်းၼႃႈ။ ပေႃးႁဝ်းၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ်ၼႆႉ မၼ်းဢမ်ႇယဝ်ႉ ဢမ်ႇသုတ်းၼႆပွၵ်ႈဢႃႈ။ ႁဵတ်းၵိူဝ်ႈၵေႃႈ မၼ်းဢမ်ႇယဝ်ႉ။ တင်ႈတႄႇႁူႉၵႂၢမ်းမႃးထိုင်မိူဝ်ႈလဵဝ် တေႃႈၼႆႉထိုင်တၢႆၵေႃႈ ဢမ်ႇပႆႇယဝ်ႉတိူဝ်ႉ။ ၵၢၼ်ႁဝ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်ႁဝ်း မၼ်းဢမ်ႇၸႂ်ႈၵၢၼ်ၽႂ်။ ဢၼ်ၼႆႉ ပေႃးႁဝ်းဢဝ်ၼႆႉမႃးပဵၼ်ႁႅင်းၸႂ်ႁဝ်းၼႆၵေႃႈ ႁဝ်းတေမီးတၢင်းႁတ်းႁၢၼ်ၼႆလႄႈ သိုပ်ႇၵၢၼ်ပတိပတ်ႉၵႂႃႇတၢင်းၼႃႈတိၵ်းတိၵ်း။ ဢၼ်ၼႆႉ ႁႂ်ႈႁဝ်းဝူၼ်ႉတေႃႇထိုင်ၸဵပ်း ပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ တတ်းတေႃႇထိုင် ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇလႆႈၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်းပဵၼ်ဢၼတ်ႉတသၽေႃးလႆႈ။